မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၶေႃႈပိုၼ်ၽၢဝ်ႇ ဢၼ်တပ်ႉသိုၵ်းရၶႅင်ႇ AA ၶဝ်ပိုၼ်ၽၢဝ်ႇဢွၵ်ႇၵႂႃႇဝႃႈ လွင်ႈဢွင်ႇမၢၼ် ဢၼ်ၶဝ်ယိူင်းဢၢၼ်းဝႆႉၼၼ်ႉၼၼ်ႉ ၸမ်ႁွတ်ႈတီႈမၼ်းယဝ်ႉ ၼႆၼၼ်ႉ ဢိတ်းၼိုင်ႈၶႃႈၼေႃႈ။ မိူဝ်ႈဝၼ်းထီႉ 29 လိူၼ်မေႇ ပီ 2026 ၼႆႉ ယူႇတီႈတပ်ႉသိုၵ်းရၶႅင်ႇ AA ၶဝ်ၼႆႉ လႆႈပိုၼ်ၽၢဝ်ႇဢွၵ်ႇၵႂႃႇဝႃႈ တီႈၼႂ်းၸႄႈမိူင်းၶဝ်ၼၼ်ႉၼၼ်ႉ ပေႃးၶိုၼ်းမႃးၼပ်ႉသၢင်တူၺ်းလီလီငၢမ်း ပေႃးၼႆၸိုင် ၶဝ်ၸမ်ၵုမ်းၵမ်လႆႈတင်းမိူင်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ပေႃးၶႃႈၶိုၼ်းမႃးၼပ်ႉသွၼ်ႇတူၺ်းလီလီငၢမ်း ပေႃးၼႆၸိုင် ဢၼ်တပ်ႉသိုၵ်းရၶႅင်ႇ AA ၵုမ်းၵမ်လႆႈၸႄႈဝဵင်းၵႂႃႇၼႆႉၼႆႉ တေမီး 15 ၸႄႈဝဵင်းၼၼ်ႉၶႃႈယဝ်ႉ။ တီႈၼႂ်းၸႄႈမိူင်းၶဝ်ၼၼ်ႉၼၼ်ႉ တေမီးယူႇ 14 ၸႄႈဝဵင်း ယဝ်ႉၵေႃႈ တီႈၼႂ်းၸႄႈမိူင်းၶျၢင်းၼၼ်ႉသမ်ႉ တေမီးၼိုင်ႈၸႄႈဝဵင်း ဢၼ်ၼၼ်ႉၼၼ်ႉ တေပဵၼ်ၸႄႈဝဵင်းပလႅတ်ႉဝၢၼ်ႈၶႃႈယဝ်ႉ။ ဢၼ်ၶဝ်ပႆႇၵုမ်းၵွၼ်းလႆႈလႄႈ ဢၼ်ၶဝ်ပႆႇတိုၵ်းလႆႈၼႆႉၼႆႉ တေမီးထႅင်ႈသၢမ်ၸႄႈဝဵင်း ဢၼ်ၼၼ်ႉၵေႃႈ တေပဵၼ် မၢၼ်ႇဢွင်ႇ သိတ်ႉတူၺ်ႇ ၵျွၵ်ႉၽိဝ်ႇ ၼၼ်ႉၶႃႈယဝ်ႉ။ လင်လွင်ႈဢွင်ႇမၢၼ်ၶဝ်ၸိူဝ်းၼႆႉ ၶဝ်လႆႈဢဝ်ၼိူဝ်ႉလိူတ်ႈသၢႆၸႂ်ၶဝ် လႅၵ်ႈဢဝ်မႃး တင်းၼမ်တင်းလၢႆၼၼ်ႉၶႃႈယဝ်ႉ။ လိူဝ်သေၸိူဝ်းၼၼ်ႉဢမ်ႇၵႃး ၵူၼ်းဝၢၼ်ႈၵူၼ်းမိူင်းၵေႃႈ သမ်ႉထွၵ်ႇၶၢမ်ႇၵမ်ႉထႅမ်ပၼ် တပ်ႉသိုၵ်းၶဝ်တဵမ်တီႈလႄႈ ႁဵတ်းႁႂ်ႈၶဝ်ဢွင်ႇမၢၼ်မႃးတႄႉတႄႉဝႃႈဝႃႈၼႆ ၶဝ်ၵေႃႈလႆႈပိုၼ်ၽၢဝ်ႇၼႄဝႆႉၼင်ႇၼႆၼၼ်ႉၶႃႈယဝ်ႉ။ တပ်ႉသိုၵ်းရၶႅင်ႇ AA ၶဝ်ၼႆႉၼႆႉ ပေႃးၶိုၼ်းမႃးတူၺ်းၶိုၼ်းလီငၢမ်း ပေႃးၼႆၸိုင် ဢၼ်ၶဝ်လႆႈတိုၵ်းၼၼ်ႉၼၼ်ႉ ဢဝ်တင်းသိုၵ်းၶဝ်သေ တိုၵ်းၵေႃႈတေမီး ဢဝ်တင်းၵၢၼ်ပၢႆးမိူင်းသေ တိုၵ်းၵေႃႈတေမီးၼၼ်ႉၶႃႈယဝ်ႉ။ ပေႃးလႆႈဢဝ်တင်းၵၢၼ်ပၢႆးမိူင်းသေ တိုၵ်းတေႃးယူႇၸိူဝ်းၼႆႉၼႆႉ တေၶဝ်ႈပႃးဝႆႉ လွင်ႈၸၢဝ်းၶိူဝ်းၵလႃး ရူဝ်ႇႁိၼ်ႇၵျႃႇၶဝ်ၸိူဝ်းၼႆႉၼႆႉ ဝႃႈၼင်ႇၼႆၶႃႈဢေႃႈ။ သေၸိူဝ်းၼၼ်ႉဢမ်ႇၵႃး ပေႃးၶႃႈၶိုၼ်းမႃးတူၺ်းၶိုၼ်း သၢမ်ၸႄႈဝဵင်း ဢၼ်ၶဝ်ပႆႇၵုမ်းၵွၼ်းလႆႈၼၼ်ႉၵေႃႈ ယူႇတီႈတပ်ႉသိုၵ်းၶဝ်ၼႆႉၼႆႉ ၶဝ်ၸိမ်ဝႆႉ ၸႄႈဝဵင်းၸိူဝ်းၼႆႉဝႆႉယူႇၼၼ်ႉၶႃႈယဝ်ႉ။ ဢိင်ၼိူဝ်လၢႆးၽႅၼ်ၵၢၼ်တိုၵ်းၶဝ်သေ မၢင်ၵမ်းမၢင်ၵမ်းမႃးၵေႃႈ ပေႉၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈ၊ မၢင်ၵမ်းမၢင်ၵမ်းမႃးၵေႃႈ သုမ်းၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈယူႇ ၼႂ်းသၢမ်ၸႄႈဝဵင်းၸိူဝ်းၼႆႉၵေႃႈ မီးမႃးယူႇ တင်းၼမ်တင်းလၢႆၼၼ်ႉၶႃႈယဝ်ႉ။ ယူႇတီႈၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈၶဝ်ၵေႃႈ ႁူမ်ႈဝႃႈ ၶဝ်ဢဝ်တင်းသိုၵ်းၼႃႈလိၼ်ၶဝ်ၸိူဝ်းၼၼ်ႉၼၼ်ႉ ဢမ်ႇၶဝ်ႈလႆႈတင်းၼႂ်းမိူင်း ၸႄႈမိူင်းရၶႅင်ႇ ဝႃႈၼႆသေတႃႉၵေႃႈ ၵူၺ်းၵႃႈ ၶဝ်ဢဝ်တင်းႁိူဝ်းဝိၼ်ၶဝ်ၸိူဝ်းၼႆႉသေ ၶဝ်ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၸိူဝ်းဢၼ် တပ်ႉသိုၵ်းရၶႅင်ႇ AA ၶဝ် ၵုမ်းၵမ်ဝႆႉၸိူဝ်းၼၼ်ႉၼၼ်ႉ ၶႂ်ႈဝႃႈပဵၼ်ၵူႈဝၼ်းယူႇၼၼ်ႉၶႃႈယဝ်ႉ။ ပေႃးမႃးၸၢင်ႈတူၺ်းၶိုၼ်း ငဝ်းလၢႆးလီငၢမ်း ပေႃးၼႆၸိုင် ပွင်ႇဝႃႈ ၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉၼႆႉ ၸမ်သုမ်းသိုၵ်း ၽၢႆႇတပ်ႉသိုၵ်းရၶႅင်ႇ AA ၶဝ်လႄႈလႄႈယူႇၼၼ်ႉၶႃႈယဝ်ႉ။ ႁိုဝ်မိူင်းၶဝ် ပေႃးလႆႈၵတ်းယဵၼ်ယိုၼ်းၼွၼ်းၵႂႃႇၸိူဝ်းၼၼ်ႉၵေႃႈ ယူႇတီႈတပ်ႉသိုၵ်းရၶႅင်ႇ AA ၶဝ်ၼႆႉၼႆႉ လႆႈၶပ်ႉၶိုင်ႁဵတ်းသၢင်ႈဝႆႉယူႇ ၵူႈၽၢႆႇၽၢႆႇၼႆ ၶဝ်ၵေႃႈလႆႈပိုၼ်ၽၢဝ်ႇဢွၵ်ႇၼႄဝႆႉၼင်ႇၼႆၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးထတ်းထွင်တူၺ်းလိုၵ်ႉလိုၵ်ႉ ပေႃးၼႆၸိုင် ယူႇတီႈတပ်ႉသိုၵ်းရၶႅင်ႇ AA ၶဝ်ၼႆႉၼႆႉ ပႆႇၵုမ်းၵွၼ်းလႆႈၼၼ်ႉၼၼ်ႉ တေမီးယူႇသၢမ်ၸႄႈဝဵင်း မိူၼ်ၸိူင်ႉၼင်ႇ သိတ်ႉတူၺ်ႇ၊ မၢၼ်ႇဢွင်ႇ ယဝ်ႉၵေႃႈ ၵျွၵ်ႉၽိဝ်ႇၼၼ်ႉၶႃႈယဝ်ႉ။ ၵူၺ်းၵႃႈ ယွၼ်ႉပိူဝ်ႈသင်လႄႈ ပႆႇၵုမ်းၵမ်လႆႈမူတ်းမူတ်းသေ ၶဝ်ပေႃးပိုၼ်ၽၢဝ်ႇဢွၵ်ႇၵႂႃႇၼင်ႇၼၼ်ယဝ်ႉလႃႇ ပေႃးဝႃႈၼႆၸိုင် ပဵၼ်ၸုမ်း NUG ၶဝ်ပိုၼ်ၽၢဝ်ႇဢွၵ်ႇၵႂႃႇၼင်ႇၼၼ်တႄႉတႄႉ တေမီးပၼ်ႁႃတင်းၼမ်တင်းလၢႆယူႇ ဝႃႈၼႆသေတႃႉၵေႃႈ ၵူၺ်းၵႃႈ မိူၼ်ၸိူင်ႉၼင်ႇ တပ်ႉသိုၵ်းရၶႅင်ႇ AA ၶဝ်ပိုၼ်ၽၢဝ်ႇဢွၵ်ႇၵႂႃႇၼႆႉၼႆႉ တေဢမ်ႇပေႃးမီးပၼ်ႁႃယႂ်ႇၵႃႈႁိုဝ်။ ထႅင်ႈပိူင်ၼိုင်ႈၵေႃႈ ပေႃးၶႃႈၶိုၼ်းမႃးဝူၼ်ႉတူၺ်းလိုၵ်ႉလိုၵ်ႉ ပေႃးဝႃႈၼႆၸိုင် ဢၼ်ၶဝ်ပိုၼ်ၽၢဝ်ႇဢွၵ်ႇၵႂႃႇၸိူင်ႉၼင်ႇၼႆၼႆႉ ပေႃးဝႃႈၵဵဝ်ႇၵပ်းလွင်ႈၵၢၼ်ပၢႆးမိူင်းမႃးၼႆ ၶဝ်တေယူႇပဵၼ်ၽၢႆႇပေႉပုၼ်ႈၵႂႃႇလႄႈ ၶဝ်ပိုၼ်ၽၢဝ်ႇဢွၵ်ႇၵႂႃႇၸိူင်ႉၼၼ်ႁိုဝ်ၼႆၼၼ်ႉၵေႃႈ ႁဝ်းၶႃႈတၵ်းတေလႆႈမႃးတူၺ်းထႅင်ႈၶၵ်ႉၼိုင်ႈၼၼ်ႉၶႃႈယဝ်ႉ။ ထႅင်ႈပိူင်ၼိုင်ႈ ဢၼ်ၶဝ်ပိုၼ်ၽၢဝ်ႇဢွၵ်ႇၵႂႃႇၼင်ႇၼၼ်ၼၼ်ႉ ဢၼ်မိူဝ်ႈလဵဝ်ၵၼ်တင်း မိၼ်းဢွင်ႇလၢႆႇ တေဢွၵ်ႇၵႂႃႇလႄႇၼႂ်းမိူင်းဢိၼ်းတီးယႃးၼၼ်ႉၶႃႈယဝ်ႉ။ ဢၼ်ၵေႃႈ ဢမ်ႇဝူၼ်ႉထိုင်လွင်ႈၼၼ်ႉသေ ပိုၼ်ၽၢဝ်ႇၵႂႃႇၵူၺ်းႁႃႉ၊ ဢမ်ႇၼၼ်ၵေႃႈ မီးယိူင်းဢၢၼ်းတႄႉတႄႉဝႃႈဝႃႈသေ ၸင်ႇပိုၼ်ၽၢဝ်ႇၵႂႃႇၵူၺ်းႁႃႉၼႆၵေႃႈ ပဵၼ်ၶေႃႈထၢမ်ဝႆႉၼၼ်ႉၶႃႈယဝ်ႉ။ ဢမ်ႇၼၼ်ၵေႃႈ တပ်ႉသိုၵ်းရၶႅင်ႇ AA ၶဝ်ၼႆႉၼႆႉ ၼႂ်းသၢမ်ၸႄႈဝဵင်း ဢၼ်ၶဝ်ပႆႇၵုမ်းၵွၼ်းလႆႈၼၼ်ႉၼၼ်ႉ ၶဝ်ပေႃးမီးၽႅၼ်ၵၢၼ် ပိူဝ်ႈတႃႇတေဢဝ်ပေႉပုၼ်ႈ ၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈဝႆႉယူႇႁိုဝ်ၼႆၼၼ်ႉၵေႃႈ ပဵၼ်ၶေႃႈလီဝူၼ်ႉဝႆႉထႅင်ႈဢၼ်ၼိုင်ႈၼၼ်ႉၶႃႈယဝ်ႉ။ ၵေႃႈလီ ပေႃးၶႃႈၶိုၼ်းမႃးတူၺ်းၶိုၼ်း တၢင်းၵၢၼ်သိုၵ်းလႄႈသင် တၢင်းၵၢၼ်မိူင်းလႄႈသင် ယူႇတီႈတပ်ႉသိုၵ်းရၶႅင်ႇ AA ၶဝ်ၼႆႉၼႆႉ မၼ်းၵေႃႈငၢႆႈလိူဝ်သေ ၼႂ်းၸႄႈမိူင်းတႆးႁဝ်းၶႃႈယူႇၼၼ်ႉၶႃႈယဝ်ႉ။ ၵဵဝ်ႇၵပ်းလွင်ႈတၢင်းၵၢၼ်သိုၵ်းၵေႃႈ ပေႃးၶႃႈၶိုၼ်းမႃးတူၺ်းၶိုၼ်းၼႆ ဢၼ်လႆႈတိုၵ်းတႄႉတႄႉဝႃႈဝႃႈၼႆၼၼ်ႉ တေပဵၼ်တပ်ႉသိုၵ်းၽၢႆႇၶွင်ႇသီႇသိုၵ်းမၢၼ်ႈၶဝ်၊ ဢၼ်လႆႈတိုၵ်းဢီးဢိတ်းဢွတ်းဢွတ်းသမ်ႉ တေပဵၼ်တပ်ႉသိုၵ်းၵလႃးၶဝ်ၼၼ်ႉၶႃႈယဝ်ႉ။ တပ်ႉသိုၵ်းၵလႃးၶဝ်တီႈၼႆႈၼႆႉ တေမၢႆထိုင်ပဵၼ် ARSA ၼၼ်ႉၶႃႈၼႃႇၼေႃႈ။ ၸၢဝ်းၶိူဝ်းၸိူဝ်းဢၼ်ယူႇဝႆႉယူႇၼႂ်းၸႄႈမိူင်းၶဝ်ၸိူဝ်းၼၼ်ႉၵေႃႈ ဢမ်ႇၼမ်တၼ်းၼႂ်းၸႄႈမိူင်းတႆးႁဝ်းၶႃႈသေဢိတ်း။ သိုၵ်းၸိူဝ်းဢၼ်လုၵ်ႉမႃးယိပ်းၵွင်ႈၵၢင်ႇလုၵ်ႉၽိုၼ်ႉယူႇၸိူဝ်းၼၼ်ႉၵေႃႈ ဢမ်ႇၼမ်တၼ်းၼႂ်းၸႄႈမိူင်းတႆးႁဝ်းၶႃႈသေဢိတ်း။ ပေႃးၵဵဝ်ႇၵပ်းလွင်ႈတၢင်းၵၢၼ်မိူင်းမႃးၵေႃႈ တေငၢႆႈၸႂ်လိူဝ်သေ ၼႂ်းမိူင်းတႆးႁဝ်းၶႃႈ တႄႉတႄႉဝႃႈဝႃႈၼၼ်ႉၶႃႈယဝ်ႉ။ ႁူမ်ႈဝႃႈ ၼႂ်းၸၢဝ်းၶိူဝ်းၶဝ်ၼၼ်ႉၼၼ်ႉ တပ်ႉသိုၵ်းၶဝ်မီးဝႆႉယူႇသွင်ၸုမ်း ဝႃႈၼႆသေတႃႉၵေႃႈ တပ်ႉသိုၵ်းၼႂ်းၸၢဝ်းၶိူဝ်းၶဝ် ဢၼ်ၵႂႃႇႁူမ်ႈၵၼ်တင်းၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈၼၼ်ႉၼၼ်ႉ မၼ်းမီးဢီးဢိတ်းဢွတ်းဢွတ်းၵူၺ်း ႁႅင်းဢမ်ႇပေႃးယႂ်ႇၼၼ်ႉၶႃႈယဝ်ႉ။ မႃးတူၺ်းၶိုၼ်း တပ်ႉသိုၵ်းပျီႇတူႉၸိတ်ႉ ဢၼ်ၸွႆႈထႅမ်ၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈၶဝ် ဢၼ်မီးဝႆႉယူႇၼႂ်းၸႄႈမိူင်းတႆးၸိူဝ်းၼႆႉၼႆႉ ႁဝ်းၶႃႈတေလႆႈႁၼ်ဝႃႈ မီးထႅင်ႈလၢႆမူႇလၢႆၸုမ်း ၼမ်လိူဝ်သေ ၼႂ်းၸႄႈမိူင်းရၶႅင်ႇၼၼ်ႉ တႄႉတႄႉဝႃႈဝႃႈၶႃႈယဝ်ႉ။ တပ်ႉသိုၵ်းဢၼ်ဢဵၼ်ႁႅင်းယႂ်ႇၼၼ်ႉ ၼႂ်းမိူင်းၶဝ် တေလႆႈမီးတပ်ႉသိုၵ်းရၶႅင်ႇ AA ၵူၺ်း။ မိူၼ်ၸိူင်ႉၼင်ႇ ၼႂ်းၸႄႈမိူင်းတႆးႁဝ်းၶႃႈတႄႉ မီးထႅင်ႈတင်းၼမ်တင်းလၢႆၼၼ်ႉၶႃႈယဝ်ႉ။ သေၼၼ်ႉဢမ်ႇၵႃး ၼႂ်းတပ်ႉသိုၵ်းတႆးႁဝ်းၶႃႈၵူၺ်း မီးပဵၼ်သၢမ်မူႇသၢမ်ၸုမ်း။ လိူဝ်ၼၼ်ႉ မိူၼ်ၸိူင်ႉၼင်ႇ တပ်ႉသိုၵ်းဝႃႉ UWSA၊ တပ်ႉသိုၵ်းလွႆ TNLA၊ တပ်ႉသိုၵ်းၵူဝ်းၵၢင်ႉ MNDAA။ လိူဝ်ၼၼ်ႉ ၸုမ်းဢွၼ်ႇၸုမ်းဢိတ်း မီးထႅင်ႈတင်းၼမ်တင်းလၢႆၼၼ်ႉၶႃႈယဝ်ႉ။ တႃႇတေႁူမ်ႈၵၼ် တႃႇတေၸမ်ၸႂ်ၵၼ် တႃႇတေပဵၼ်တၢင်းယိူင်းဢၢၼ်းဢၼ်လဵဝ်ၵၼ်ၵေႃႈ ပႆႇၸႂ်ႈငၢႆႈငၢႆႈၼၼ်ႉၶႃႈယဝ်ႉ။ တိုၵ်ႉပဵၼ်ၵဝ်ပဵၼ်မႂ်း ပွတ်းၽႂ်တွၼ်ႈမၼ်းယူႇၼၼ်ႉၶႃႈယဝ်ႉ။ တၢင်းယိူင်းဢၢၼ်းလႄႈ ပေႃႇလသီႇၵေႃႈ ဢမ်ႇမိူၼ်ၵၼ် သီႇမူႇသီႇၸုမ်းၼၼ်ႉၶႃႈယဝ်ႉ။ ၸွမ်းၼင်ႇႁူဝ်ၶေႃႈၶၢဝ်ႇဢၼ်မီးဝႆႉဝႃႈ ၶေႃႈထတ်းထွင်ၶိုၼ်း တပ်ႉသိုၵ်းရၶႅင်ႇ AA ၶဝ်ပိုၼ်ၽၢဝ်ႇဝႃႈ ၶဝ်ၸၢမ်းၽႅဝ်တီႈယိူင်းဢၢၼ်းၶဝ်ယဝ်ႉၼႆၼၼ်ႉ တီႈသုတ်းယဝ်ႉၵေႃႈ တီႈၼႆႈၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇဝုတ်ႉၶွင်မၢၼ်ႈ ၶိူင်ႈလၢၵ်ႈၶွင်မၢၼ်ႈၼၼ်ႉ မၼ်းၸႂ်ႈဝႃႈမီးၵွင်ႈၵၢင်ႇမၼ်းၵူၺ်းၼႃႇ၊ မၼ်းမီးပၵ်းပိူင်ၼႃႇ၊ ပၵ်းပိူင်လၵ်းမိူင်းၶွင်မၼ်း။ ၵမ်းၼႆႉ မၼ်းမီးယေးၼႃႇ၊ ပေႃးဝႃႈၼႂ်းမိူင်းၼႂ်းဝဵင်းၼႆႉ ဢဝ်ယေးၼႆႉဢုပ်ႉပိူင်ႇ၊ ယေးၼႆႉၵေႃႈ ယူႇၽၢႆႇတႂ်ႈသိုၵ်းမၢၼ်ႈၼႆႉၶႃႈၼေႃႈ။ မၼ်းမီးလုမ်းတြႃး တေဢဝ်တၢင်းၽိတ်းၵေႃႉလႂ်ၵေႃႈလႆႈ။ ၵမ်းၼႆႉ လိူဝ်ၼၼ်ႉၵေႃႈ မၼ်းမီးသုၼ်ႇလႆႈသုၼ်ႇပဵၼ်ၼေႃႈ၊ သုၼ်ႇလႆႈသုၼ်ႇပဵၼ် ၽွၼ်းပၢင်ႈ ဢၼ်ၸွမ်းလႅၼ်လိၼ် မိူၼ်ၸိူင်ႉၼင်ႇမိူင်းထႆး ပေႃးထႆးပၼ်ႁႅင်းတႆး မၢၼ်ႈမၼ်းတေတတ်းၵၢၼ်ၵႃႉၶၢႆၶွင်ထႆး၊ ထႆးသမ်ႉတေသုမ်းၵၢၼ်ၵႃႉၵၢၼ်ၶၢႆမၼ်းတီႈၼႆႈလႄႈ မၼ်းၵေႃႈဢမ်ႇၸၢင်ႈႁႂ်ႈပၼ်ႁႅင်းတႆး။ ၵမ်းၼႆႉ ပေႃးဝႃႈတႆးလူမ်ႉတႄႉတႄႉၼႆ ထႆးၼႆႉ ၸွင်ႇတေပၼ်လူမ်ႉႁႃႉၼႆ ဢမ်ႇပၼ်လူမ်ႉ။ သူဢဝ်ၵွင်ႈႁဝ်းၵႂႃႇယိုဝ်းလႄႈ တၢၼ်ႇတၢၼ်ႇႁဝ်းတေၸွႆႈသူယိုဝ်း သူပဵၼ်တူဝ်တႅၼ်းႁဝ်း မၼ်းၶႂ်ႈၵႂႃႇလၢႆးၼၼ်ႉၼႆႉၼႃႇၼေႃႈ။ မၼ်းၶႂ်ႈၵႂႃႇလၢႆးၼၼ်ႉၵူၺ်း။ တူၺ်းၶႃႈလႄႈ မိူဝ်ႈမၢင်ၵၼ်ၸွမ်း သၢႆလၵ်းတႅင်ႇပဵင်းလူင်ၼႆႉ ၵူႈပွၵ်ႈၼႆႉ မိူဝ်ႈၸၢမ်းမၢင်ၵၼ်တႄႉ ထႆးၼႆႉပွႆႇမၢင်ၸႂ်ၶႃႈၼႆႉ။ ပေႃးမၢင်မႃးၼႆႉ တႆးႁဝ်းလႄႈၵႅၼ်ႇၶႅင်ၼႆႉ ထႆးၼႆႉပိၵ်ႉမၢၵ်ႇၶဝ်ႈတဝ်ႈၼမ်ႉတႆးႁဝ်းပႅတ်ႈၵမ်းလဵဝ်။ တႆးႁဝ်းဢၼ်တေၵႂႃႇဢဝ်ၶဝ်ႈၼမ်ႉတၢင်းၵိၼ် ၵႂႃႇသူင်ႇပၼ်တီႈလွႆလမ် ဢဝ်ၵႂႃႇသူင်ႇပၼ်တီႈလၵ်းတႅင်ႇပဵင်းလူင်ၼႆႉၶႃႈၼႃႇ တီႈၽၢႆႇပုၼ်ႉ တီႈႁူင်းႁဵၼ်းၸၢႆးမူးၼႃႇၶႃႈ ႁူၺ်ႈၸွႆးၼႃႇၶႃႈၼႃႇ။ တႆးယူႇၽၢႆႇၼၼ်ႉ ၵုမ်းၵမ်မိူင်းတၢင်းၶႃႈၼေႃႈ။ ပေႃးဝႃႈတႆးၼႆႉတေၵႂႃႇပုပ်ႉၼႆ မိူၼ်ၸိူင်ႉဝႃႈ မၢၼ်ႈၵေႃႈတေၼႄဝႃႈ ထႆးၶဝ်ၼႆႉၸွႆႈတႆး၊ မၢၼ်ႈသမ်ႉတေယိုဝ်းၶဝ်ႈမႃးၼႂ်းမိူင်းထႆး။ ယွၼ်ႉပိူဝ်ႈၸိူင်ႉၼၼ် ထႆးသမ်ႉၵူဝ်မၢၵ်ႇလူင်တူၵ်းသႂ်ႇၼႂ်းမိူင်းထႆးလႄႈ ၵူဝ်တူၵ်းသႂ်ႇၵူၼ်းၼႂ်းမိူင်းထႆးၶဝ်။ ၶဝ်ၵေႃႈလႄႈဝႃႈ သူယႃႇပေၵႂႃႇယုင်ႈၸွမ်း၊ ဢၼ်သူယူႇမိူင်းထႆးၼႆႉ ယႃႇပေၵႂႃႇၸွႆႈမၢၵ်ႇၶဝ်ႈတဝ်ႈၼမ်ႉ။ ပေႃးတႆးသူသုမ်းၵေႃႈ ပၢင်တိုၵ်းတေယဵၼ်ၼေႃႈ။ ၵႃႈလၢႆးၼၼ်ႉၼႆၶႃႈၼႃႇ။ ဢၼ်ၼႆႉ တူဝ်တႅတ်ႈတူဝ်ယၢင်ႇမၼ်းဝႃႈ ႁဝ်းပိုင်ႈဢိင်မိူင်းထႆးသေလႄႈ လုၵ်ႉၽိုၼ်ႉဢဝ်ၵွၼ်းၶေႃ ဢဝ်ၵတ်းယဵၼ် ဢဝ်ထၢင်ႇႁၢင်ႈ ဢမ်ႇပဵၼ်လႆႈၼႃႇ။ မၼ်းမွၵ်ႈပဵၼ်ႁူဝ်ႉၵူၺ်း၊ မၼ်းမွၵ်ႈပဵၼ်ႁူဝ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းမိူင်းထႆးၼႆႉ ႁဝ်းဢမ်ႇမီးမၼ်းၵေႃႈ သမ်ႉလႆႈၼေႃႈၼႃႇ၊ ဢမ်ႇမီးမၼ်းၵေႃႈ ဢမ်ႇလႆႈ ယွၼ်ႉပိူဝ်ႈၼႆ ပေႃးဝႃႈမၼ်းတိုၵ်းၵၼ်မႃးၼႆ မၢၵ်ႇၶဝ်ႈတဝ်ႈၼမ်ႉၼႆႉ ႁဝ်းၵေႃႈလႆႈလႅၼ်ႈဢဝ်တၢင်းမိူင်းထႆးဢဝ်ဝႃႈ တႃႇလဵင်ႉတွင်ႉ တႃႇလဵင်ႉတပ်ႉသိုၵ်းႁဝ်း တႃႇလဵင်ႉၵူၼ်းမိူင်းႁဝ်း ၵေႃႈလႆႈပိုင်ႈမိူင်းထႆး။ မီးမိူင်းထႆးၵေႃႈ ဢမ်ႇပဵၼ်ၵေႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈတႃႇပေႉတႄႉ ဢမ်ႇမီးၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈမႃးတူၺ်းလႄႈ မိူဝ်ႈပၢၼ်ၶုၼ်သၢၼ်ၼႆႉ ၶုၼ်သၢၼ်ၼႆႉ ပဵၼ်ၵူၼ်းၵေႃႉၵေႃႇတင်ႈ ႁိၼ်တႅၵ်ႇၵႅၼ်ႇၶႅင်တႄႉတႄႉဝႃႈ ဢမ်ႇၸႂ်ႈၶႃႈၼႃႇ မိူဝ်ႈတၢင်း ၵမ်းလိုၼ်းမႃး ထႆးၶဝ် ၶိူင်ႈမိၼ်ၵေႃႈ ႁၢႆႉပၼ်ၶုၼ်သၢၼ် ဢဝ်တၢင်းၽိတ်းဝႃႈ ၸဝ်ႈၶုၼ်သၢၼ်ၵႃႉယႃႈ ၼႆၵေႃႈ ဢမ်ႇၸႂ်ႈၶႃႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ထႆးဝႃႈတင်းဝႃႉ ဝႃႈဝႃႉၵႃႉယႃႈတႃႇသေႇ တွင်ႇထႆးၼႆႉ ႁတ်းၵႂႃႇမၢင်ဝႃႉသေပွၵ်ႈၶႃႈ ဢမ်ႇႁတ်း ယွၼ်ႉပိူဝ်ႈသင် ဢၼ်ယူႇတၢင်းလင်ဝႃႉပဵၼ်ၶႄႇ ဢၼ်ယူႇတၢင်းလင်ဝႃႉပဵၼ်သိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မိူင်းထႆး ဢမ်ႇၸၢင်ႈၵႂႃႇယိုဝ်းဝႃႉၼႃႇ ဝႃႉၼႆႉ ႁဵတ်းပၢႆးမၢၵ်ႈမီး ၶုတ်းလႄႈ ထၢတ်ႈလႄႈ ဢိူတ်း ဢဝ်သၢၼ်ၵွင်ႉသၢၼ်ငူၼ်ႉ လူင်းမႃးၼႂ်းမႄႈၼမ်ႉၵူၵ်းၶဝ် မိူဝ်းတၢင်းမႄႈၼႃႇ ဢဝ်ၶူၺ်လိၼ်ဢဝ်လူင်းမိူဝ်းၼႂ်းမႄႈၼမ်ႉသၢႆ ထႆးၼႄဝႃႉမူတ်းလႄႈၼႃႇ။ ၵူၺ်းၵႃႈ ဢမ်ႇႁတ်းႁဵတ်းသင်တင်းဝႃႉၶႃႈ။ ၸႂ်ႉဝႃႉထွႆဝႃႉ ဝႃႈႁိုဝ် ထွႆလႄႈၼႆႉ တပ်ႉသိုၵ်းဝႃႉၶဝ်ဢမ်ႇထွႆ။ ၶဝ်ဢမ်ႇၸႂ်ႈယူႇၼႂ်းမိူင်းထႆး ၶဝ်ယူႇၼႂ်းၽႅၼ်ႇလိၼ်မိူင်းႁူမ်ႈတုမ် ၶဝ်ဢမ်ႇထွႆ။ ပေႃးသူၶႂ်ႈထွႆၵႂႃႇဢုပ်ႇမၢၼ်ႈၼႃႇ ပေႃးၵႂႃႇဢုပ်ႇမၢၼ်ႈ မၢၼ်ႈဝႃႈၵႂႃႇဢုပ်ႇဝႃႉ ပေႃးမႃးဢုပ်ႇဝႃႉ ဝႃႉဝႃႈ ဢမ်ႇထွႆ။ ၵမ်းၼႆႉ ပေႃးထႆးၵႂႃႇတိုၵ်းဝႃႉပုပ်ႉ မၢၼ်ႈလႄႈဝႃႉ လၢၵ်ႈမိုဝ်းႁူမ်ႈမိုဝ်းၵၼ် ၵမ်းၼႆႉ မၢၼ်ႈၵေႃႈတေမႃးယူႇၸမ်ထႆးထႅင်ႈ တေမီးပၼ်ႁႃထႅင်ႈ။ ၸင်ႇဝႃႈ ထႆးဢမ်ႇယွမ်းႁတ်းတိုၵ်းဝႃႉ ယွၼ်ႉဝႃႈ မီးပႅၵ်ႉၵရဝ်ႇၼေႃႈ မီးၵူၼ်းယူႇတၢင်းလင်။ တႆးဢမ်ႇမီးၽႂ်ၼႆ သင်ဝႃႈၵိူတ်ႇပၼ်ႁႃမႃးၼႆ ထႆးၸႂ်ႉၵိုတ်းလႆႈ တႆးဢမ်ႇၵိုတ်း ပေႃးၼႆၸိုင် ပိၵ်ႉမူတ်း မၢၵ်ႇၶဝ်ႈတဝ်ႈၼမ်ႉ ၵူၼ်းမိူင်းဢၼ်ယူႇၼႂ်းမိူင်းထႆးသေ ပၼ်ႁႅင်းတပ်ႉသိုၵ်းၼၼ်ႉ တိုၼ်းဢမ်ႇပၼ်ႁဵတ်း။ ၵမ်းၼႆႉ တႆးႁဝ်းၸင်ႇယၢပ်ႇ ယၢပ်ႇၶႃႈၼႃႇ။ ၵမ်းၼႆႉ ထၢမ်ဝႃႈ ပွႆႇႁႂ်ႈတႆးႁဝ်းလူမ်ႉႁႃႉ၊ ဢမ်ႇပွႆႇလူမ်ႉလႆႈ ယွၼ်ႉပိူဝ်ႈသင်ၶႃႈ။ ပေႃးဝႃႈတႆးႁဝ်းလူမ်ႉပုပ်ႉၼႆ ၽႅၼ်ႇလိၼ်ဢၼ်ယူႇၸွမ်းလႅၼ်လိၼ်ၸိူဝ်းၼႆႉ မၢၼ်ႈတေမႃးဢိူမ်ႈၸမ်မူတ်းဢႃႉၼႃႇ။ မၼ်းမီးလႅၼ်လိၼ်ၵၼ်ဝႆႉယဝ်ႉ၊ မၼ်းမီးႁၢင်ႈၽႅၼ်ထီႉမၼ်းယူႇယဝ်ႉ။ မၢၼ်ႈၵေႃႈတေယူႇ၊ ပေႃးမၢၼ်ႈယူႇပုပ်ႉၼႆ မၢၼ်ႈၼႆႉ တိုၼ်းႁႃလိူင်ႈႁႃလၢဝ်းတႃႇသေႇ၊ ထႆးတေဢမ်ႇလႆႈယူႇၵတ်းယဵၼ်ၼႃႇ။ မၢၼ်ႈၼႆႉ တေၼႃႇလိူဝ်ၶမဵၼ်ထႅင်ႈ။ သင်ဝႃႈမၼ်းလႆႈယူႇၸပ်းလႅၼ်လိၼ်ၼႆလႄႈ ဢမ်ႇမီးၸၢဝ်းၶိူဝ်းၸိူဝ်းၼႆႉယူႇပႂ်ႉ။ မၢၼ်ႈၼႆႉ ၽႅၼ်ႇလိၼ်မၼ်း ပေႃးမၼ်းပဵၼ်ထႆးၼေႃႈ သွၵ်ႇဝၢင်းမၼ်းၶႂ်ႈပၼ် မၼ်းတေဢၢင်ႈဝႃႈပဵၼ်ၶွင်မၼ်းတႄႉ မၢၼ်ႈၼႃႇၼႃႇ။ တေႃႇမဵဝ်းဝႃႈ တီႈၼႆႈၶဝ်ႁိမ်ၵၼ်ၼႆႉ မႄႈၼမ်ႉမၼ်းၼႃႇၼေႃႈ ႁိမ်ၵၼ်မႄႈၼမ်ႉ ၶိုင်ႈၼိုင်ႈၼႆႉ ပဵၼ်ၶွင်မိူင်းယၢင်းၼေႃႈ တႄႉတႄႉ ၶဝ်ၵေႃႈလၢတ်ႈဝႃႈပဵၼ်ၶွင်မိူင်းမၢၼ်ႈၼႃႇၼေႃႈ ၶိုင်ႈၼိုင်ႈၼႆႉပဵၼ်ၶွင်ထႆး ၶဝ်ႁိမ်ၵၼ်တႄႉတႄႉၶႃႈၼႃႇ တီႈၼႆႈၼႃႇ မၢၼ်ႈၵေႃႈဢမ်ႇယွမ်းထွႆ ထႆးၵေႃႈဢမ်ႇယွမ်းထွႆ ႁိမ်ၵၼ်။ ၵမ်းလိုၼ်းသုတ်းမႃး မၢၼ်ႈၵေႃႈမႃးႁဵတ်းႁူဝ်ႉၸွမ်းလႅၼ်လိၼ်ၶဝ်ထႅင်ႈၼႆ။ ပေႃးဝႃႈမၢၼ်ႈၵုမ်းၵမ်ၶႃႈၼေႃႈ မၼ်းတေမီးပၼ်ႁႃတႄႉ မၢၼ်ႈၵုမ်းၵမ်ၼႆ ထႆးတေမီးပၼ်ႁႃၼမ် ၸင်ႇလႆႈဝႃႈ မၼ်းပဵၼ်ၸိူင်ႉၼၼ်။ တႄႇဝႃႈ ပေႃးမၢင်ၸၢဝ်းၶိူဝ်းတေႃႇၸၢဝ်းၶိူဝ်းၵၼ်ၼႆ မၼ်းႁတ်းၸွႆႈၼႃႇ။ ၸုမ်းၼိုင်ႈလႄႈၸုမ်းၼိုင်ႈၼႆႉ မၼ်းႁတ်းၸွႆႈ။ မိူၼ်ၸိူင်ႉမၢၼ်ႈၵပ်းမၢင်ဝႃႉၼႆလႄႈ ၸုမ်းမၼ်းတေၵႂႃႇၸွႆႈဝႃႉၼႆၵေႃႈ မီးဢေႇၼႃႇ။ ၸွင်ႇလႆႈဝႃႉၵေႃႈ ႁူႉဝႃႈ မၼ်းမီးၽႂ်မႃးၸွႆႈမၼ်းတႄႉတႄႉလႄႈ မၼ်းၸင်ႇၵွႆႈဝႃႈ ဝႃႉၼႆႉ တၢၼ်ႇတၢၼ်ႇ မၼ်းၵေႃႈတေဢမ်ႇတိုၵ်းမၢၼ်ႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ပေႃးႁဝ်းၶႃႈမႃးတူၺ်းၼႂ်းငဝ်းလၢႆးၵၢၼ်တေႃႇသူႈၵူၼ်းမိူင်းႁဝ်းၼႆႉ မၼ်းမီးသဵၼ်ႈတၢင်းဢၼ်ဝႃႈ သၢင်ႈၼႃႇတူဝ်ႇၶိုၼ်ႈမႃးၼႂ်းမိူင်းတႆးႁဝ်းၶႃႈ ၼႂ်းမိူင်းႁူမ်ႈတုမ်တူဝ်ၶႃႈႁဝ်းဝႃႈၼေႃႈ။ ၵမ်းၼႆႉ ပေႃးဝႃႈပွႆႇႁႂ်ႈၸၢဝ်းၶိူဝ်းၼႂ်းမိူင်းတႆးၽွမ်ႉမႃးလီလီၵွၼ်ႇၼႃႇ ၸင်ႇၵွႆႈတိုၵ်းမၢၼ်ႈဢၼ်ၼႆႉၵေႃႈ တိုဝ်ႉတၢင်းတႃႇတေၽွမ်ႉမီး မၼ်းပဵၼ်ၵူၼ်းယိပ်းၵွင်ႈႁႃငိုၼ်းၵမ်ႈၼမ် မၼ်းပဵၼ်ၵူၼ်းယိပ်းၵွင်ႈႁႃပၢႆးမၢၵ်ႈမီးၵမ်ႈၼမ်ၼေႃႈ။ ယွၼ်ႉပိူဝ်ႈၼၼ် တႃႇတေၽွမ်ႉမၼ်းမီး ၵမ်းၼႆႉ ပေႃးဢမ်ႇၽွမ်ႉၵၼ်မႃးၼႆ ၸုမ်းလႂ်ၵႂႃႇတိုၵ်း ယုၵ်ႉတူဝ်တႅၵ်ႈဢႃႉ ၵူဝ်းၵၢင်ႉ တင်းပလွင် ရၶႅင်ႇ သၢမ်ၸုမ်း လုၵ်ႉၶိုၼ်ႈတိုၵ်း ပႃးတင်း PDF သီႇၸုမ်းၶႃႈၼေႃႈ လုၵ်ႉၶိုၼ်ႈတိုၵ်း ၶဝ်သိမ်းလႆႈၵႂၢမ်းဝၢၼ်ႈမိူင်းတႆးပွတ်းႁွင်ႇ သိမ်းလႆႈၸုမ်းမၢၼ်ႈၼင်ႈ ၵူၼ်းမိူင်းလႆႈသုမ်းၼမ်ၼႃႇဢႃႉ။ ၵေႃႈ ၵမ်းလိုၼ်းသုတ်းမႃး ၶိုၼ်းပၼ်မၢၼ်ႈၶိုၼ်းၼႆၵၼ်ၼႃႇ။ မၼ်းၵေႃႈတေႃႇၼင်ႇၼၼ်ၼႃႇ။ မိူၼ်ၸိူင်ႉၼင်ႇ RCSS ၵေႃႈ တိုၵ်းမႃးၵႃႈႁိုဝ်ၼေႃႈ တိုၵ်းသိုၵ်းမၢၼ်ႈၼႆႉ မိူၼ်ၸိူင်ႉၼင်ႇ ဢၼ်ၼႂ်းမိူင်းပၼ်ႇၼႆႉ ၵႃလိ ၵုၼ်ႁဵင်ၼႆႉ မိူင်းၵိုင် လၢႆးၶႃႈၼႆႉ ၶူဝ်လမ်ၼႆႉ ဝၢၼ်ႈၼွၵ်ႈၼႃးပၢင်ၼႆႉ ႁၢမ်း ထၢမ်ဝႃႈ ႁဝ်းပေႉမၢၼ်ႈယူႇႁႃႉ။ ဢမ်ႇပေႉၶႃႈ ဢမ်ႇပေႉ။ ၵူၺ်းၵႃႈဝႃႈ ဢမ်ႇပေႉၼၼ်ႉ တေဢမ်ႇလႆႈတိုၵ်းၶႃႈ ဢမ်ႇၸႂ်ႈၼေႃႈ။ ပေႃးမၼ်းမႃးမဵဝ်းသိုၵ်းၼႆႉ မၼ်းၵေႃႈ ၵႃႈလႆႈတိုၵ်းမၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးမၼ်းဝႄႉလႆႈ ငိူင်ႉလႆႈတႄႉ ဢမ်ႇပႆႇတိုၵ်း။ ၸူဝ်ႈၵႃႈႁဝ်းပႆႇလႆႈၽွမ်ႉၵၼ်လီလီ ပေႃးႁဝ်းၽွမ်ႉၵၼ်ယဝ်ႉၼႆတႄႉ ၽႂ်ၶႂ်ႈမႃးၸွႆႈတႆး ဢမ်ႇၸွႆႈတႆးၵေႃႈယဝ်ႉ ပေႃးတႆးၼင်ႇၵၼ်ၸွႆႈၵၼ်ၼႆ လီမၢင်ဢႃႉ မၢၼ်ႈၼႆႉၼႃႇ လီမၢင်ဢႃႉ။ ၵူၺ်းၵႃႈ တႆးတေႃႇတႆးၵၼ်ၵေႃႈ သမ်ႉဢမ်ႇၸွႆႈၵၼ်။ ၵမ်းၼႆႉ ပေႃးႁဝ်းၸုမ်းလႂ်ၸုမ်းၼိုင်ႈၵႂႃႇမၢင် ၼႃႈတီႈၵေႃႈ ဢေႇလူင်း ပိူၼ်ႈဢဝ်သိုၵ်းပိူၼ်ႈၶဝ်ႈမႃးယူႇၼႂ်းၼႃႈတီႈႁဝ်းပႅတ်ႈ မႃးၵဵပ်းဢဝ်ၵူၼ်းႁဝ်းၵႂႃႇႁဵတ်းသိုၵ်းပိူၼ်ႈ မႃးၵဵပ်းဢဝ်ၶဝ်ႈၵႂႃႇလဵင်ႉတပ်ႉသိုၵ်းပိူၼ်ႈ မႃးၵဵပ်းဢဝ်ၶွၼ်ႇႁဝ်းၵႂႃႇသၢင်ႈဢဵၼ်ႁႅင်းပိူၼ်ႈ ႁဝ်းသုမ်းထႅင်ႈၼႃႇ ႁဝ်းသုမ်းၼႃႇ။ တႄႇဝႃႈ တႆးႁဝ်းၶႃႈၼႆႉ မၢၵ်ႇၵွင်ႈတႆးၼၼ်ႉ မိူဝ်ႈလဵဝ်ၼႆႉ မၼ်းၵမ်သိၼ်ဝႆႉ မၼ်းၸၢင်ႈယိုဝ်းပိူၼ်ႈၼၼ်ႉၼႃႇၼေႃႈ လွင်ႈၶွင်လွင်ႈၼၼ်ႉၼႃႇ မၼ်းၸၢင်ႈယိုဝ်းပိူၼ်ႈ။ ပိူဝ်ႈၵႂႃႇယိုဝ်းၸၢဝ်းၶိူဝ်းၼင်ႇၵၼ်ၵေႃႈ မီးတႄႉသုမ်းၵပ်းသုမ်း မၢၼ်ႈၼႃႇ မီးႁႅင်းၶိုၼ်ႈလႆႈ။ ပိူဝ်ႈၵႂႃႇယိုဝ်းသိုၵ်းမၢၼ်ႈ မၢၼ်ႈဢဝ်ပၼ်တၢင်းတၢင်ႇၸၢဝ်းၶိူဝ်းမႃး ဢဝ်ၼႃႈလိၼ်ႁဝ်းပႅတ်ႈ လၢႆးလႂ်ၵေႃႈဢမ်ႇလီၼႃႇ။ တႄႇဝႃႈ တပ်ႉသိုၵ်းတႆးႁဝ်းၶႃႈၼႆႉ ၸူဝ်ႈၵႃႈပႆႇမီးပိူင်ၼေႃႈ ဢမ်ႇဝႃႈၶၢင် တိုၵ်ႉမီးၼႅဝ်းပၢႆးဝူၼ်ႉဝႃႈ တေလိုပ်ႈပႅတ်ႈတႆးလႅင် တိုၵ်ႉမီးဝႃႈ ၼႅဝ်းတၢင်းပၢႆးဝႃႈ တေၶႂၢၵ်ႈဢဝ်ၽႅၼ်ႇလိၼ်ၼႂ်းမိူင်းတႆး မႃးပဵၼ်မိူင်းၶၢင်။ ပေႃးၶၢင်ယင်းတိုၵ်ႉမီးပၢႆးဝူၼ်ႉၼၼ်ႉၼႆ တႃႇတႆးတေၽွမ်ႉၵၼ်ပဵၼ်လႆႈၼေႃႈ။ ပေႃးဝႃႈ မိူၼ်ၸိူင်ႉႁဵတ်းၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆးၶဝ်ႁဵတ်းတႄႉ မၼ်းၵေႃႈတေၽွမ်ႉၵၼ်လႆႈဢႃႈ တေႃႇတၢၼ်ႇတၢၼ်ႇမၼ်းၼေႃႈ။ မိူၼ်ၸိူင်ႉဝႃႈ ၶၢင်ၶႂ်ႈမႃးတူင်ႉၼိုင်ၼႂ်းမိူင်းတႆးၵေႃႈမႃးလႃႈ၊ ပဵၼ်ၶႂ်ႈၵဵပ်းၵိၼ်ၶွၼ်ႇၼႂ်းမိူင်းတႆးၵေႃႈၵဵပ်းလႃႈ ပဵၼ် ဝႃႉ UWSA ၶႂ်ႈမႃးၵဵပ်းၵိၼ်ၶွၼ်ႇၵေႃႈလႆႈ ၶႂ်ႈမႃးၵဵပ်းသိုၵ်းၵေႃႈလႆႈ မႃးလႃႈ ပဵၼ် ၸိူင်ႉၼႆတေၽွမ်ႉၵၼ်လႆႈဢႃႈ။ ၵူၺ်းၵႃႈဝႃႈ မၼ်းပဵၼ်ဢၼ်တွၼ်ႈတႃႇ သၢင်ႈႁႂ်ႈႁဝ်းၽိတ်းၵၼ်ၵူၺ်း တီႈမႃးၽွမ်ႉၵၼ်ၼၼ်ႉၼႃႇ၊ မၼ်းဢမ်ႇၸႂ်ႈသၢင်ႈတႃႇႁဵတ်းႁႂ်ႈႁဝ်းပေႉၽူႈၶဵၼ်။ သင်ဝႃႈၽွမ်ႉၵၼ်ၼၼ်ႉၼႃႇ ၶၢင် မိူဝ်ႈၼၼ်ႉ ပႆႇလူမႃး လႃႇမၢၵ်ႈလေႃးၽသင် ၵႅတ်ႇၶႄၼႂ်းမိူင်းၶၢင်ႁႂ်ႈလႆႈၼႃႇ၊ ယႃႇပေႁဵတ်းဝူၼ်ႉတႃႇတေမႃးၸွႆႈတႆး၊ ၵႅတ်ႇၶႄၼႂ်းမိူင်းၶၢင်ႁႂ်ႈလႆႈ မၢင်မၢၼ်ႈႁႂ်ႈလႆႈ တဵမ်တီႈၵွၼ်ႇ။ မိူဝ်ႈၼၼ်ႉတႄႉၵေႃႈ တေပဵၼ်ၽွၼ်းလီတႃႇၶၢင်ဢႃႈ။ ပေႃးဝႃႈမိူဝ်ႈလဵဝ်ၼႆႉ မိူင်းၶၢင်မၼ်းပႆႇလႆႈၼႃႇ၊ ၶႂ်ႈမႃးႁိဝ်ၼႂ်းမိူင်းတႆးၼႃႇ။ ၵမ်းၼႆႉတေႁႂ်ႈပေႉၽူႈၶဵၼ်ၶႃႈ၊ ၵမ်းၼႆႉတႆးတေႁႂ်ႈႁူမ်ႈမၼ်းၶႃႈ၊ ဢမ်ႇၸၢင်ႈၵႂႃႇႁူမ်ႈ။ ၵေႃႈတူဝ်ၼင်ႇၼၼ်ၵေႃႈ တႆးၵေႃႈပႆႇ ၼႂ်းတႆးႁဝ်းၼင်ႇၵၼ်ၵေႃႈ ပႆႇၽွမ်ႉၵၼ် ပႆႇပဵၼ်ဢၼ်လဵဝ်ၵၼ်ၼႃႇ၊ ၵွင်ႈၵေႃႈဢမ်ႇပွင်ၵၼ် ပွင်ၵၢၼ်သိုၵ်းၵေႃႈ ဢမ်ႇၸႂ်ႈမဵဝ်းလဵဝ်ၵၼ် ဢမ်ႇၸႂ်ႈၵေႃႉလဵဝ်ၵၼ်။ ၵမ်းၼႆႉ လၢႆးမႃးၵေႃႈ ႁင်းၵႂႃႇႁင်းမႃး ၵဝ်ၵဵပ်းသိုၵ်းမႃးၵေႃႈ သိုၵ်းၵဝ်သိုၵ်းမႃး ႁဝ်းတေၵႂႃႇၸွႆႈၶၢင်ၵေႃႈ ဢမ်ႇၸၢင်ႈၸွႆႈ၊ ၵႂႃႇၸွႆႈယၢင်းၽိူၵ်ႇၵေႃႈ ဢမ်ႇၸၢင်ႈၸွႆႈ၊ ၸွႆႈယၢင်းလႅင်ၵေႃႈ ဢမ်ႇၸၢင်ႈၸွႆႈ၊ တိုၵ်ႉတူမ်းၵူမ်ႈႁဝ်း တူမ်းၵူၼ်ႈႁဝ်းၵေႃႈ ပႆႇငီႈၼႃႇၶႃႈၼေႃႈ။ တႄႇဝႃႈ ၸိူင်ႉၼႆ လွင်ႈၽွမ်ႉမၼ်းၵိူတ်ႇၶိုၼ်ႈလႆႈ။ တႄႉတႄႉၼႆႉ ႁဵတ်းမႃး ယၢင်းၽိူၵ်ႇ ယၢင်းလႅင် တႆး RCSS ၼႆၶႃႈၼႃႇ၊ ယၢမ်းႁူမ်ႈမႃးၼႆႉဝႃႈ တေႁူမ်ႈမႃးတၢင်းၵၢၼ်သိုၵ်း။ မိူဝ်ႈလဵဝ်ၼႆႉ ယၢင်းၽိူၵ်ႇၶဝ် ႁၢႆၵၼ် ႁၢႆၵၼ် ဢၼ်ထွႆၵေႃႈ လႆႈထွႆပၼ်ၼေႃႈ။ ၵမ်းၼႆႉ ယၢင်းၽိူၵ်ႇၶဝ်ထႅင်ႈၸုမ်းၵေႃႈ ၵႂႃႇတင်ႈၵေႃႉထူလေး တင်ႈတီႈတင်ႈမိူင်းမႂ်ႇၶိုၼ်ႈမႃးထႅင်ႈလုၵ်ႈ ၼၼ်ႉၵေႃႈ တိုၵ်ႉတင်ႈဢေႃႈၼႃႇ။ ၵူၺ်းၵႃႈ မၢၼ်ႈၼႆႉ ပႆႇၵႂႃႇယိုဝ်းၼႃႇ။ မၢၼ်ႈၼႆႉ ပႂ်ႉဢဝ်ယၢင်းတေႃႇယၢင်းၵၼ်ၼႆႉ ၽိတ်းၵၼ်ၼႆႉ မၢၼ်ႈၵေႃႈ ပႆႇမႃးမၢင်ႇတႄႉတႄႉ ဢၼ်ၼၼ်ႉ ၵေႃႉထူလေး ဢၼ်လုၵ်ႈၸၢႆးပူႇမႄႈ ၵႂႃႇတင်ႈဝႆႉၼၼ်ႉၶႃႈၼႃႇ။ တင်ႈတပ်ႉသိုၵ်းမိူင်းယၢင်းၵွၼ်းၶေႃ လၢတ်ႈၵေႃႉထူလေးၼၼ်ႉၶႃႈၼႃႇ။ ၵမ်းၼႆႉ ၵေႃႈမၢၼ်ႈဢဝ်ပႂ်ႉဢဝ်ၶွင်ၵၼ်မၢင်ႇၵၼ်ၼႆႉ ၵမ်းၼႆႉ တေမီးထႅင်ႈ DKBA KNU မႅၼ်ႈၵၼ်ၼႃႇ။ KNU တင်းဢၼ်ၵေႃႉထူလေး ဢၼ်ၵႂႃႇတင်ႈလၢတ်ႈမႂ်ႇၼႆႉၵေႃႈ ဢမ်ႇမႅၼ်ႈၵၼ်။ ၵမ်းၼႆႉ BGF တင်း KNU KNLA ၵေႃႈ ဢမ်ႇမႅၼ်ႈၵၼ်။ မၢၼ်ႈၵေႃႈ ပွႆႇၶွင်ၵၼ်မၢင်ႇၵၼ်။ တႄႉတႄႉၼႆႉ မိူင်းယၢင်းၼႆႉ မၼ်းၵႂၢင်ႈၼၼ်ႉ မိူင်းတႆးၵေႃႈ ဢၼ်ၸႂ်ႈၼႆႉၼႃႇ။ ၵမ်းၼႆႉ မၼ်းပဵၼ် တႄႉတႄႉ ယၢင်းၶဝ်ၽိတ်းၵၼ်ၼႆႉ ပဵၼ်ယၢင်းတေႃႇယၢင်းၵၼ်ၽိတ်းၵၼ်ၼႆႉ။ ပေႃးၵႃႈတႆး ၼႂ်းမိူင်းတႆးသမ်ႉ တႆးတေႃႇတႆးၽိတ်းၵၼ်၊ တၢင်ႇၸၢဝ်းၶိူဝ်းလႄႈတႆးၵေႃႈၽိတ်းၵၼ်။ လၢႆမူႇလၢႆၸုမ်းၽိတ်းၵၼ်။ ဢၼ်ၼႆႉၵေႃႈ ႁဝ်းဢမ်ႇၸၢင်ႈပေႉသိုၵ်းမၢၼ်ႈလႆႈၼေႃႈ၊ ဢမ်ႇၸၢင်ႈၽွမ်ႉမၼ်းလႆႈ။ ယွၼ်ႉပိူဝ်ႈ မၼ်းတူၺ်းၵႅပ်ႈတူၺ်းပွတ်း ဢမ်ႇတူၺ်းၶၢဝ်းယၢဝ်း ဢမ်ႇတူၺ်းၶၢဝ်းၵႆ ဢၼ်ၼႆႉ လွၵ်းလၢႆးလုၵ်ႉၽိုၼ်ႉ ၵူႈၸၢဝ်းၶိူဝ်း ဢမ်ႇဢွင်ႇမၢၼ် ထၢင်ႇသႃႇလႆႈၼေႃႈ။ ဢမ်ႇပေႉၽူႈၶဵၼ်လႄႈ ဝႃႈသိုဝ်ႈသိုဝ်ႈ မၼ်းပေႉလႆႈသိုၵ်းမၢၼ်ႈၼေႃႈ။ ယွၼ်ႉဝႃႈၼႆ သိုၵ်းမၢၼ်ႈၼႆႉ မၼ်းမီးမႁႃႇဢမ်းၼၢတ်ႈယူႇတၢင်းလင်မၼ်းၼႆ။ လိူဝ်သေဢမ်ႇၸႂ်ႈမႁႃႇဢမ်းၼၢတ်ႈ မိူင်းလဵၵ်ႉမိူင်းလွၵ်ႉၸိူဝ်းၼႆႉ မၼ်းၸႂ်ႈပင်ႇၵလႃႇတဵတ်ႈၼႆႉ ဢၼ်ၸပ်းမၼ်းဢဝ်ၸိူဝ်းၼႆႉ လႆႈၵိၼ်ၸွမ်းသိုၵ်းမၢၼ်ႈၶဝ်။ မၼ်းၸႂ်ႈမိူင်းထႆးၸိူဝ်းၼႆႉ လႆႈၵိၼ်ၸွမ်းသိုၵ်းမၢၼ်ႈၶဝ်လႄႈၼႃႇ။ တႄႇဝႃႈ ပွႆးၸိူင်ႉၼၼ်ၼႆႉ ႁႂ်ႈပိူၼ်ႈဝႃႈ ၸုၵ်းယူႇၽၢႆႇၸၢဝ်းၶိူဝ်းၼႆႉ ပေႃးဝႃႈၸၢဝ်းၶိူဝ်းၽွမ်ႉၵၼ်တႄႉ ပေႃးတိုၵ်းယၢင်းၽိူၵ်ႇၵေႃႈ မိူၼ်တင်းတိုၵ်းတႆး တိုၵ်းတႆး မိူၼ်တင်းတိုၵ်းယၢင်းၽိူၵ်ႇယၢင်းလႅင်ၼႆႉ ဝႃႈထၢႆႇလႂ်ၵေႃႈ ဝႃႈၽၢႆႇလႂ်ၵေႃႈ ဢွၼ်ၵၼ်ၶွၼ်ႈႁႅင်းသိုၵ်းဢေႃႈ။ ၸိုင်ၸမ်ပဵၼ်တီႈတေလႆႈဢဝ်ႁႅင်းသိုၵ်းၶဝ်ႈၵႂႃႇၼႂ်းမိူင်းယၢင်းၽိူၵ်ႇ ဢမ်ႇၸမ်ပဵၼ်တီႈလႆႈဢဝ်ႁႅင်းသိုၵ်းၶဝ်ႈၼႂ်းမိူင်းယၢင်းလႅင်။ ၵူၺ်းၵႃႈ ပေႃးၶဝ်တင်းလုၵ်ႉၶိုၼ်ႈတိုၵ်း တၢင်းၼႆႉၵေႃႈလုၵ်ႉၶိုၼ်ႈတိုၵ်းၼႆ တၢင်းမိူင်းယၢင်းလႅင်ၵေႃႈ မၼ်းၸၢင်ႈသူင်ႇႁႅင်းသိုၵ်းၸွႆႈ၊ တၢင်းမိူင်းတႆးၵေႃႈ မၼ်းၸၢင်ႈသူင်ႇႁႅင်းသိုၵ်းတၢင်ႇတၢင်းမႃးၸွႆႈ။ မၢၼ်ႈၼႆႉ ၺႃးၵိၼ်ဢဝ်ၼႃႇ။ မၢၼ်ႈပေႉပုၼ်ႈၵူႈၸၢဝ်းၶိူဝ်း ဝၼ်းမိူဝ်ႈၼႆႉၼႆႉ ၼိုင်ႈ ဢဝ်ပရိယႄႇ လွၵ်းလၢႆးလိင်ႉလႄႇလႅၼ်ၵဝ်းမၼ်းၼၼ်ႉသေ လႆႈပေႉႁဝ်းမႃး။ ဢၼ်လႂ်မၢၼ်ႈပေႉႁဝ်းလႆႈလီၼႃႇ။ ဢဝ်ပၼ်ၸုမ်းၼၼ်ႉၵႃႈၼၼ်ႉ ဢဝ်ပၼ်ၸုမ်းၼႆႉၵႃႈၼၼ်ႉၼႃႇ၊ ၸုမ်းလႂ်ႁဵတ်းလီတေႃႇမၼ်းၵေႃႈ ပၼ်ၵႂႃႇ။ ၸုမ်းလႂ်ၶႂ်ႈၵႃႉၶႂ်ႈၶၢႆၵေႃႈ မႅင်ႇၼႃႈတီႈမၼ်းၼႆႉ။ ၵူၺ်းၵႃႈ မၼ်းလႆႈၼႃႈတီႈ တီႈမၢၼ်ႈၵုမ်းၵမ်၊ လႆႈၼႃႈတီႈဢၼ်ၸၢဝ်းၶိူဝ်းၼၼ်ႉၵၼ်ၵုမ်းၵမ်။ သွင်မႃး မၢၼ်ႈၼႆႉ ဢၼ်တီႈမၢၼ်ႈပေႉၼႆႉ ၶိူင်ႈမိၼ် ၶိူင်ႈမိၼ်ၼႆႉ ယိုဝ်းလႆႈတႃႇသေႇ မႃးယိုဝ်းတေႃႇတေႃႇတၼ်းတၼ်းၼႆႉ ၶိုၼ်းမိူဝ်းၼွၼ်းၼႆႉ ၶိုၼ်းၼွၼ်းဢိမ်ႇၼွၼ်းတဵမ်ၼႆႉ ၶိုၼ်းမႃးမၢင်ႇထႅင်ႈ။ ၵမ်းၼႆႉ ပေႃးမၼ်းၵႂႃႇယိုတ်းလႆႈယဝ်ႉၼႆ ၵူၼ်းဝၢၼ်ႈ ႁႂ်ႈၵူၼ်းဝၢၼ်ႈၵွတ်းၽၢၼ်ပႆတႄႉၵမ်း ႁႂ်ႈယႃႇမီးတီႈပိုင်ႈၼႃႇ မီးၶဝ်ႈ မီးၼမ်ႉ မီးၾႆး တဵၵ်းႁႂ်ႈၶဝ်ၶၢၼ်ၸႂ်တႄႉတႄႉ ယႃႇပေႁႂ်ႈၶဝ်ႁတ်းၸွႆႈၽႂ် ယႃႇပေႁႂ်ႈတၢင်ႇၸုမ်းႁတ်းမႃးယုင်ႈ။ ၵမ်းၼႆႉ ပေႃးမၼ်းမိူဝ်းတဵၵ်းၵူၼ်းဝၢၼ်ႈ ၵူၼ်းဝၢၼ်ႈတႄႉၵေႃႈ ၵႂႃႇတွင်းပၢၼ်ႇၸၢဝ်းၶိူဝ်းၼႆၵမ်းၼႆႉ သူၸဝ်ႈၵႂႃႇၵႆၵႆၶႃႈ သူၸဝ်ႈယႃႇပေမႃးၸမ်ဝၢၼ်ႈႁဝ်း ပေႃးမႃးၸမ်ဝၢၼ်ႈႁဝ်း မၢၼ်ႈတေပေႉၵိၼ်ႁဝ်းၶႃႈ သူၸဝ်ႈၵေႃႈ ဢမ်ႇႁူမ်ႇလူမ်ႈမၼ်းႁဝ်းလႆႈ ႁဝ်းတွင်းပၢၼ်ႇသူၸဝ်ႈဝႃႈၼႆ။ ပေႃးတွင်းပၢၼ်ႇမၢၼ်ႈ မၢၼ်ႈပၢပ်ႈငႅပ်ႈၶႃႈလူး မၢၼ်ႈယႃႇပေမႃးၸိူင်ႉၼၼ်ၸိူင်ႉၼၼ် ဢမ်ႇလႆႈၶႃႈလႄႈၼႃႇ ၵေႃႈလႆႈၵႂႃႇတွင်းပၢၼ်ႇၶိူဝ်းတူဝ်ၵဝ်ႇၶိုၼ်းၼႃႇ။ ဢၼ်ၼၼ်ႉၼႃႇ မၢၼ်ႈပေႉႁဝ်းၶႃႈၼႃႇ ဢဝ် မိူၼ်ၸိူင်ႉၼင်ႇ ဢဝ်မႆႉ ၵႂႃႇႁဵတ်းၵၼ်းမိတ်ႈၵၼ်းၽႃႉ ဢဝ်ၽႃႉၶိုၼ်းၼႃႇ ၽၼ်းမႆႉဢိူဝ်ႈၵေႃႈ ဢၼ်မၢၼ်ႈႁဵတ်းပၼ်ၸၢဝ်းၶိူဝ်းၼႆႉၵေႃႈ မိူၼ်ၼၼ်ၼႆႉၵေႃႈၼႃႇ ႁဵတ်းတေႃႇတႆးၵေႃႈလီ ႁဵတ်းတေႃႇတႃႇၶိူဝ်းလႂ်ၵေႃႈယဝ်ႉ ၸိူဝ်းလုၵ်ႉၶိုၼ်ႈမႃးၼၼ်ႉ မိူၼ်ၸိူင်ႉၼင်ႇ PNLA ၶဝ် ပဢူဝ်းၼႆႉၵေႃႈ လုၵ်ႉၶိုၼ်ႈမႃးတေႃႇသူႈ ဢၼ်လႂ်ပဵၼ်ပဢူဝ်းလႅင် ပဢူဝ်း PNLA ၼႆႉ မၢၼ်ႈၾႆးၽဝ်ပႅတ်ႈၼႃႇ ႁႆႈပႅတ်ႈႁိူၼ်းၶဝ် ၵူၼ်းမီးၵေႃႈၾႆးၽဝ်ပႅတ်ႈ ၵူၼ်းၽၢၼ်ၵေႃႈၾႆးၽဝ်ပႅတ်ႈ ႁိူၼ်းယေးၶဝ် ၼင်ႇႁိုဝ်တေဢမ်ႇၸၢင်ႈၵႂႃႇၸွႆႈႁႅင်း PNLA။ ၵမ်းလိုၼ်းသုတ်းၼႃႇ PNLA လႆႈသုမ်းဢႃႈၼႃႇ။ မိူဝ်ႈၸဝ်ႉၼႆႉ PNLA ၼႆႉ သိမ်းလႆႈႁူဝ်ၵူင်း သိမ်းလႆႈသီႇသႅင်ႇ။ ၵမ်းလိုၼ်းသုတ်းမႃး မႃးၼမ်ၶိုၼ်းဢဝ် ပဢူဝ်း PNO ပဢူဝ်းလွမ်ၼၼ်ႉ ၶိုၼ်းၶဝ်ႈမႃးမၢင်ႇပဢူဝ်းလႅင် ပဢူဝ်း PNLA ၼၼ်ႉၼေႃႈ။ ၶိုၼ်းဢဝ်မႃးမၢင်ႇ ၵမ်းလိုၼ်းသုတ်းမႃးၼႆႉ ႁူဝ်ပူင်းသီႇသႅင်ႇ ၽႂ်ၵေႃႈလႆႈလႃႇၼႆႉ ၸိုဝ်ႈမၼ်းတႄႉ PNO ၵေႃႈလႆႈ ၵူၺ်းၵႃႈ မၢၼ်ႈၼႆႉၵေႃႈလႆႈ ၵေႃႈဢုပ်ႉပိူင်ႇၼႃႇ ၵူႈၸိူဝ်ႉၵူႈလွင်ႈၼႆႉ ပဵၼ်မၢၼ်ႈၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ဢၼ်ၸိူဝ်းၼႆႉ ႁဵတ်းႁႂ်ႈ ၸၢဝ်းၶိူဝ်းႁဝ်း ၵူႈၸၢဝ်းၶိူဝ်းၼႆႉ ပဵၼ်ယိူဝ်ႇဢၼ်သိုၵ်းမၢၼ်ႈၶဝ် လွၵ်ႇၸႂ်ႉၼၼ်ႉၶႃႈၼေႃႈ၊ ပဵၼ်ယိူဝ်ႇဢၼ်သိုၵ်းမၢၼ်ႈလွၵ်ႇၸႂ်ႉ။ တႄႇဝႃႈ မၼ်းမီးႁဝ်းမႃးတူၺ်းၼႆႉ လွင်ႈတေႃႇသူႈသိုၵ်းမၢၼ်ႈၼႆႉ မၢၼ်ႈၼႆႉ ၵႅၼ်ႇႁၢမ်ႈၸႂ် ၼႂ်းၵမ်ႇၽႃႇလုမ်ႈၾႃႉၼႆႉ သိုၵ်းမၢၼ်ႈၼႆႉ ၺၢၼ်ႇလိူဝ်ပိူၼ်ႈမူတ်းယဝ်ႉဝႃႈ။ မၼ်းမီးမိူင်းလႂ် 193 ၸိုင်ႈမိူင်းလႄႈ သိုၵ်းၸဝ်ႈၵဝ်ႇ တိုၵ်ႉလႆႈၸေးၵူၺ်ႇတႃႁၢင်ႈလႄႈ တိုၵ်ႉလႆႈၼုင်ႈၵူၼ်ႇၵလၢတ်ႈ ႁႂ်ႈၶဝ်ႈပၢင်တိုၵ်းၼႆႉ မီးၶိူဝ်းလႂ် မီးတပ်ႉသိုၵ်းလုၵ်ႈလႂ် ဢၼ်ပဵၼ်တပ်ႉသိုၵ်းလူင်ပွင်ၸိုင်ႈၼႆႉၶႃႈၼႃႇ။ ဢၼ်ၸႂ်ႉၵွင်ႈယွၵ်ႇၵွင်ႈယႅၵ်ႉ ၸႂ်မိုဝ်းပၢၼ်ၵႅဝ်ႈပၢၼ်ဝႃႈၼႆႉ ဢမ်ႇမီးတပ်ႉသိုၵ်းမိူင်းလႂ်ဢႃႉၼႃႇ။ ၶမဵၼ်ၵေႃႈ ၵွင်ႈၶဝ်မႆႈၵၼ်မူတ်းဢႃႉၼႃႇ။ ထူင်ပိုဝ်ႉလႄႈ ၸေးၵၼ်ၵေႃႈ လုၵ်ႉလုၵ်ႉဢႃႉ။ မၢၼ်ႈၼႆႉ လူဝ်ႇသႂ်ႇမေႃႈၶဝ်ႈမေႃႈၽၵ်း လူဝ်ႇသႂ်ႇမၢၵ်ႇၵွင်ႈမၢၵ်ႇၵၢင်ၼႆႉ တိုၵ်ႉသႂ်ႇၵူၺ်ႇတႃႁၢင်ႈဝၼ်းမိူဝ်ႈၼႆႉ ၸႂ်ႈႁႃႉ။ ၵူၺ်ႇတႃႁၢင်ႈၼႆႉ မၼ်းလႆႈသိုဝ်ႉ ဢဝ်ၵူၼ်းဢၼ်ယူႇၼႂ်းၶွၵ်ႈ ၵူၼ်းတူၵ်းၶွၵ်ႈၼၼ်ႉၵေႃႈ ႁဵတ်းဢွၵ်ႇမႃးလႆႈလီ။ ပေႃးႁဵတ်းဢွၵ်ႇမႃးၼႆႉ မၼ်းၸၢင်ႈၶၢႆၸူးၽႂ် ပၼ်သိုၵ်းမၢၼ်ႈၶဝ် ၶိုၼ်းပိုဝ်ႉၶိုၼ်းၵူၺ်းၼႃႇ။ ဢၼ်ဝႃႈငႅမ်ႉတီႈသုတ်းၼႆႉ ပဵၼ်သိုၵ်းမၢၼ်ႈဢႃႉ၊ ဢၼ်မိူၵ်ႈတီႈသုတ်းၼႆႉၵေႃႈ ပဵၼ်သိုၵ်းမၢၼ်ႈဢႃႉ။ ၵူၺ်းၵႃႈ ႁဵတ်းသင်လႄႈ မၼ်းပေႉၸၢဝ်းၶိူဝ်းလႃႇၼႆ ၸၢဝ်းၶိူဝ်းၼႆႉ မၼ်းမႃးၵွႆတီႈသိုၵ်းမၢၼ်ႈၼႆႉ ၵွႆယွၼ်ႉပိူဝ်ႈပရိယႄႇမၢၼ်ႈၼႆၼႃႇ၊ ၵွႆယွၼ်ႉပိူဝ်ႈပရိယႄႇ ၵွႆယွၼ်ႉပိူဝ်ႈတၢင်းယွၵ်ႇလႅၼ်ၼႃႇ ႁဝ်းဝႃႈၼေႃႈ။ ၸဝ်ႈႁေႃၶမ်းၼႆႉၵေႃႈ ၵွႆယွၼ်ႉပိူဝ်ႈဢၢႆႈၸွၵ်ႇၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း။ ဢဝ်ဝႃႈ ပေႃးႁဝ်းၶႃႈမႃးတူၺ်းၼႆႉ လွၵ်းလၢႆးလုၵ်ႉၽိုၼ်ႉၸၢဝ်းၶိူဝ်းၶဝ်ၼၼ်ႉ တႃႇတေဢွင်ႇပေႉလႆႈသိုၵ်းမၢၼ်ႈၼၼ်ႉ ၵိုတ်းၵႆတႄႉတႄႉ။ ၵမ်းၼႆႉ မၢၼ်ႈၼႆႉ မၼ်းၸွမ်းႁႃလွၵ်းႁႃလၢႆး မၼ်းၶႂ်ႈမၢင်ႇၼႃႇၼႂ်း RCSS ၶႃႈလႄႈ မၢၼ်ႈၼႃႇ။ ပေႃးမၼ်းမၢင်ႇ RCSS ပေႃးမၼ်းမၢင်ႇ RCSS ၼႆ မိူၼ်ၸိူင်ႉဝႃႈ ပေႃႉၵႆႇ ထိုဝ်ၶေႃးၵႆႇပၼ်ႁႂ်ႈလိင်းတူၺ်းၼႃႇ။ ၸုမ်းဢၼ်ယႂ်ႇယႂ်ႇမၼ်းၼႆႉ မၼ်းထုပ်ႉလႆႈၵႃႈၼႆႉ ၼႆ မၼ်းတေၼႄတၢင်ႇၸုမ်းလဵၵ်ႉလဵၵ်ႉ ၸိူင်ႉၼႆ ၵုမ်ႇႁူဝ်တေႃႇမၼ်းၼႃႇ ၼႃႇ မၢၼ်ႈၼႆႉၼၼ်ႉၼႃႇ ၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ မၼ်းၶႂ်ႈမၢင်ႇ RCSS ပႆႇႁတ်းမၢင်ႇတႄႉတႄႉ မၼ်းမၢင်ႇဢဝ် မၼ်းတေဢမ်ႇယဝ်ႉလႆႈ။ မၼ်းၵေႃႈႁူႉဝႃႈ RCSS ၼႆႉ ထႆးတိုၼ်းတေဢမ်ႇပွႆႇႁႂ်ႈမၼ်းလူမ်ႉၼႃႇ၊ တိုၼ်းတေပွႆႇႁႂ်ႈမၼ်းဢူၼ်ႈလၢႆလၢႆ ၵေႃႈဢမ်ႇပွႆႇႁႂ်ႈမၼ်းလူမ်ႉ။ ပေႃးမၼ်းဢူၼ်ႈဢဝ်ၼႃႇ ဢူၼ်ႈဢူၼ်ႈဢဝ်ၼႆ ၶိုၼ်းတင်ႈႁႅင်းၶိုၼ်း ၶိုၼ်ႈမႃးၶိုၼ်းၼႃႇ။ မၢၼ်ႈၼႆႉ တေႁဵတ်းၸိူင်ႉၼႆၵူၺ်း၊ ထႆးၵေႃႈႁဵတ်းၸိူင်ႉၼႆၵူၺ်း။ ထႆးၼႆႉ ႁႂ်ႈဝႃႈ တႆးၶဝ်လႆႈမိူင်းၵူၼ်းၶေႃဝႃႈ တႆးၶဝ်လွတ်ႈလႅဝ်းဝႃႈ ႁႂ်ႈပေႃးၸွႆႈတႄႉတႄႉဝႃႈၼႆ ထႆးၵေႃႈဢမ်ႇႁတ်းၸွႆႈၶႃႈၼႃႇ။ ယွၼ်ႉဝႃႈၼႆ ပေႃးထႆးၸွႆႈပုပ်ႉၼႆၼႆႉ ဢၼ်ထႆးလႆႈၼၼ်ႉ မၼ်းဢေႇ ၼႃႇ မၢၼ်ႈၼႆႉတေႁႃလွၵ်းလၢႆးပိၵ်ႉပၢႆး မီးမိူၼ်ၸိူင်ႉၶႃႈဝႃႈၼေႃႈ။ ပေႃးဝႃႈမၢၼ်ႈၵေႃႈပေႉ တႄႉတႄႉၵေႃႈ ထႆးၵေႃႈဢမ်ႇပေႃးလူဝ်ႇ ပေႃးမၢၼ်ႈၵေႃႈပဵၼ်ၽၢႆႇပေႉယဝ်ႉၼေႃႈ။ မၼ်းတေမီးပၼ်ႁႃႁိမ်လႅၼ်လိၼ်ၵၼ်တိၵ်းတိၵ်းၼႃႇ။ ၵမ်းၼႆႉ ပေႃးမီးပၼ်ႁႃႁိမ်လႅၼ်လိၼ်ၵၼ်ၼႆ ထႆးၼႆႉ တေလႆႈသူင်ႇႁႅင်းသိုၵ်းထႆးၶဝ်ၼႆႉ ၶဝ်ႈၵႂႃႇယူႇၸွမ်းလႅၼ်လိၼ်ၼမ်။ ယဝ်ႉၵေႃႈ ပေႃးသိုၵ်းဢၼ်ယူႇၸွမ်းလႅၼ်လိၼ်ၼႆႉ ငိုၼ်းလိူၼ်တေၼမ်လိူၼ်ယူႇၼႂ်းမိူင်း တေလႆႈၸႂ်ႉႁႅင်းငိုၼ်းၼမ်ၼႃႇ။ ၵေႃႈ ပွႆႇတႆးယူႇဝႆႉ ပွႆႇယၢင်းၽိူၵ်ႇယူႇဝႆႉ ယၢင်းလႅင်ယူႇဝႆႉ ၵူၺ်းၵႃႈ ယႃႇပေၶဝ်ႈမႃးၼႂ်းမိူင်းႁဝ်းၼႆႉၼႃႇ။ သူလူဝ်ႇတၢင်းၵိၼ် တၢင်းၵၢၼ်ၵႃႉၵၢၼ်ၶၢႆ တၢၼ်ႇတၢၼ်ႇၼႆႉ ပိူၼ်ႈၸႂ်ယႂ်ႇဢီႈသင်လႃႇၼႆ ဢၼ်ပီႈၼွင်ႉဢၼ်ယူႇၸွမ်းႁူၺ်ႈၸွမ်းလွႆ ႁဵတ်းသူၼ်ဢႃႇလူး ႁဵတ်းသူၼ်မၢၵ်ႇပၵ်း ႁဵတ်းသူၼ်မၢၵ်ႇၶိူဝ်သူမ်ႈ ႁဵတ်းသူၼ်ၽၵ်းၵၢတ်ႇမွၵ်ႇ ၽၵ်းၵၢတ်ႇၶၢဝ် ၽၵ်းၵၢတ်ႇလုင်း ပိူၼ်ႈဢဝ်သူင်ႇၵႂႃႇမိူင်းၶႄႇ ပိူၼ်ႈတႄႉတႄႉႁႃႉ ဢမ်ႇၸႂ်ႈၶႃႈ။ ၵမ်ႈၼမ်ၼႆႉ သူင်ႇၵႂႃႇၶၢႆပၼ်ယၢင်းၽိူၵ်ႇ ၵႂႃႇၶၢႆပၼ်ယၢင်းလႅင် ၵႂႃႇၶၢႆပၼ်ဢႃႇသီႇဢႅတ်ႉသ် ၵႂႃႇၶၢႆပၼ် တင်းၼႆႉၼႆႉ ၸဝ်ႈမႁႃႇၵျႃႇၶဝ် ၼေႃႈ။ မိူင်းႁဝ်းၼႆႉ မၼ်းပေႃးၽုၵ်ႇၽၵ်းၽုၵ်ႇယိုဝ်းတိၵ်းတိၵ်းလူး။ မၢၵ်ႇၶဝ်ႈတဝ်ႈၼမ်ႉၼႆႉ မၼ်းၽုၵ်ႇလႆႈ ၶဝ်ၽုၵ်ႇမၼ်းပၼ်မႃး ၵေႃႈတင်းမိူင်းထႆးၼႆႉ ဢဝ်ၵႂႃႇၵႂႃႇၶၢႆ။ ဢၼ်ယူႇၸွမ်းမႄႈႁွင်ႈသွၼ်ၼႆႉ ယူႇၸွမ်းလွႆၼႆႉ ၵူႈတီႈတီႈၼေႃႈ။ တင်းမႄႈၸႅမ်ႇၼႆႉ ဢဝ်လူင်းဢႃႇၵုၼ်ယွမ်း ၼႃႇ ဢဝ်လူင်းဢႃႇၶၢႆတေႃႇယၢင်းၽိူၵ်ႇယၢင်းလႅင် ၼႃႇ မၢၵ်ႇပၵ်း သင်ၼႆၼႃႇ မၢၵ်ႇပၵ်းၼႆႉ ၶၢဝ်းမၢၵ်ႇပၵ်းၵေႃႈ မၢၵ်ႇပၵ်းၵၼ်ၼႃႇၼေႃႈ၊ မၢၵ်ႇၶိူဝ်သူမ်ႈ ၶၢဝ်းမၢၵ်ႇၶိူဝ်သူမ်ႈ မၢၵ်ႇသူမ်ႈ မၢၵ်ႇၶိူဝ်သူမ်ႈ ဢႃႇလူးၼႆႉ ၼႆႉၼႆႉ တေႃႈဝႃႈ ပိူၼ်ႈၼႆႉ ပိူၼ်ႈလႆႈၶၢႆၶူဝ်းၶွင်ၶူဝ်းႁိူၵ်ႈပိူၼ်ႈထႅင်ႈၼႆ တၢင်းၼိုင်ႈ ၼႃႇ ပိူၼ်ႈၵေႃႈၽိတ်းၼၼ်ႉ မၢၼ်ႈၸဝ်ႈၶိူဝ်းၸိူဝ်းၼႆႉယူႇဝႆႉ။ ၼေႃႈ ၵူႈဝၼ်းၼႆႉ မိူၼ်ၸိူင်ႉၼင်ႇ တပ်ႉသိုၵ်း RCSS ၼႆႉ ၶဝ်ႈသၢၼ်မီးမႃး လႅၼ်ႈႁႃသိုဝ်ႉမိူင်းထႆးၵၼ် မိူၼ်ၵၼ်ၼႆႉ၊ ၼမ်ႉမၼ်းမီးမႃးၵေႃႈ လႅၼ်ႈႁႃသိုဝ်ႉမိူင်းထႆး၊ ၵိူဝ်ၽွင်ဝၢၼ်မီးမႃး လႅၼ်ႈႁႃသိုဝ်ႉမိူင်းထႆး၊ ယႃႈမီးမႃး လႅၼ်ႈႁႃသိုဝ်ႉမိူင်းထႆး။ ပိူၼ်ႈလႆႈၼႆၶႃႈ ဢၼ်ၼႆႉပဵၼ်ဢၼ်လႆႈတွၼ်ႈတႃႇပိူၼ်ႈ။ ၵမ်းၼႆႉ လွင်ႈႁူမ်ႇလူမ်ႈၼႆႉ ပိူၼ်ႈလႆႈထႅင်ႈၼႃႇ၊ ပိူၼ်ႈလႆႈၼွၼ်းလပ်း ၼွၼ်းၾၼ်လီ ဢမ်ႇလႆႈဝႃႈ ၵူဝ်မၢၼ်ႈမႃးယိုဝ်းယၢမ်းႁင်။ ပေႃးမၢၼ်ႈမႃးယိုဝ်းသႂ်ႇသိုၵ်းထႆး သိုၵ်းထႆးၸႂ်ႉတႆးၼႆႉ မၢင် ႁဝ်းပၼ်ႁႅင်းသူ ၵွင်ႈၵၢင်ႇ သၢႆၶၢဝ်ႇ မၢၵ်ႇမိုဝ်းၸိုၼ်းယၢမ်း ပၼ်သူမၢင် ပေႃးမၢင်တႄႉတႄႉၼႆ ပေႃးတေပေႉပိူၼ်ႈ ပၼ်ၼေႃႈ ပိူၼ်ႈၸွႆႈႁဝ်းၵမ်းၼၼ်ႉ ၵိုတ်းလႆႈ တုမ်ႉတိူဝ်ႉၸွမ်းလႅၼ်လိၼ်ဢဝ် ၵူၼ်းမိူင်းသူပၢႆႈမႃးမိူင်းႁဝ်းၼမ်ၼႃႇဝႃႈ ၵိုတ်းလႆႈ ၵိုတ်းၸႂ်ႁိုဝ်ၵမ်းၼၼ်ႉ ၵေႃႈလႆႈၵိုတ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်ၸိူဝ်းၼၼ်ႉၼႆႉ မၼ်းလူဝ်ႇႁႂ်ႈၸိူင်ႉႁိုဝ်လႃႇၼႆ မၼ်းလူဝ်ႇႁႂ်ႈတႆးႁဝ်းၵေႃႈလီ ၵူႈၸၢဝ်းၶိူဝ်းၵေႃႈလီ ဢၼ်ဝႃႈယုၵ်ႉ လုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၼႆႉ ႁဝ်းဢမ်ႇၸႂ်ႈယႂ်ႇပိူၼ်ႈၼႆႉ ဢမ်ႇၸႂ်ႈၼေႃႈ၊ ၵူၺ်းၵႃႈ ၸႂ်ႈယႂ်ႇပိူၼ်ႈႁႂ်ႈပေႉၼႆႉ မၼ်းမီးမိူင်းလၢႆၶႃႈဝႃႈၼေႃႈ။ ၵူႈမိူင်းမိူင်းဢႃႈၼႃႇ ၸုမ်းယိပ်းၵွင်ႈၵၢင်ႇ ၸုမ်းလႅၼ်လိၼ်ၸိူဝ်းၼႆႉ ၵူႈမိူင်းမိူင်းဢႃႈ။ ပေႃးဝႃႈ မိူင်းယႂ်ႇမိူင်းလူင် လူဝ်ႇတိုၵ်းၵၼ်မႃးၼႆ ၶိူဝ်းယႂ်ႇၶိူဝ်းလူင် လူဝ်ႇတိုၵ်းၵၼ်မႃးၼႆ တေၸႂ်ႉၵိၼ်ၸုမ်းလႂ်လႆႈၼႆ ပိူၼ်ႈဝူၼ်ႉႁႃၼၼ်ႉၵူၺ်းၼႃႇ။ ပိူၼ်ႈၶဝ်ဢသၢၵ်ႈပိူၼ်ႈလႅၵ်ႈၵေႃႈ ပိူၼ်ႈဢဝ်ငိုၼ်းၶမ်းပိူၼ်ႈလႅၵ်ႈဢဝ်ဝႆႉ ၵွင်ႈၵၢင်ႇပၼ်ၼႆ ငိုၼ်းၶမ်းပၼ်ၼႆ ၵၢၼ်ၵႃႉၵၢၼ်ၶၢႆပၼ်ၼႆ ပၼ်တီႈယူႇတၼ်းသဝ်းၼႆ ပိူၼ်ႈၵေႃႈမၢင်လႄႈ ၵမ်းၼႆႉ ၵူၼ်းၵေႃႉဢၼ်ပိူၼ်ႈၸမ်ၸႂ်ၵေႃႈ ပိူၼ်ႈၸႂ်ႉၶိုင်ႈၵွင်ႈၵၢင်ႇငိုၼ်းၶမ်းပၼ်မႃးၼႆ မၼ်းၵေႃႈၸႂ်ႉလုၵ်ႈၼွင်ႉတပႄးမၢင်ၼႆ ပေႃးတေပေႉမႃး ပိူၼ်ႈၸႂ်ႉၵိုတ်းဢႃႈ ႁဵတ်းၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးယူႇတႅင်ႇဢႃႈ။ ၵူဝ်းၵၢင်ႉၼႆႉ ပေႃးမၢၼ်ႈၸႂ်ႉမၼ်းၵိုတ်းပၢင်တိုၵ်းၼႆ ဝဵင်းလူင်လႃႈသဵဝ်ႈၼႆႉ မၢၼ်ႈၼႆႉ ဢမ်ႇဢဝ်လႆႈၶိုၼ်းဢေႃႈၶႃႈ။ ပေႃးဢမ်ႇမီးၶႄႇၼႆ မၢၼ်ႈၼႆႉ ဢမ်ႇဢဝ်လႆႈၶိုၼ်းဢေႃႈ။ ပေႃးဢမ်ႇလႆႈၶိုၼ်းဝဵင်းလႃႈသဵဝ်ႈ ၸွင်ႇမၢၼ်ႈတေလႆႈၶႃႈၼႆ သီႇပေႃႉ ၵျွၵ်ႉမႄး ၼမ်ႉတူႈ ၸွင်ႇမၢၼ်ႈတေလႆႈၶိုၼ်းၶႃႈ။ မိူဝ်ႈလဵဝ်ၼႆႉ ၼမ်ႉတူႈတေဢမ်ႇလႆႈၵေႃႈၼႃႇ မၢၼ်ႈၼႆႉ တေဢမ်ႇလႆႈၶိုၼ်းၼေႃႈၼႃႇ။ မိူၼ်ၸိူင်ႉသီႇပေႃႉ ၵျွၵ်ႉမႄး မိူင်းၵုတ်ႈဝႃႈၸိူင်ႉၼႆ ၼွင်ၶဵဝ်ဝႃႈၸိူင်ႉၼႆ ပေႃးဝႃႈမၼ်းသိမ်းလႆႈလႃႈသဵဝ်ႈၶႃႈၼႃႇ သိုၵ်းၵူဝ်းၵၢင်ႉၼႆႉ မႃးယူႇၼႂ်းလႃႈသဵဝ်ႈဝႆႉ သၢင်ႈဢဵၼ်ႁႅင်းၶႃႈလူးၼႃႇ သၢင်ႈဢဵၼ်ႁႅင်း လႆႈမိူင်းယႂ်ႇၶိုၼ်ႈမႃးၼႃႇ သၢင်ႈဢဵၼ်ႁႅင်း ထူဝ်းႁႅင်းသိုၵ်းၶဝ်ၼႆႉၼႃႇ။ သင်ဝႃႈမီးၶႄႇၼႆႉ ၸႂ်ႉၵိုတ်း ၸွင်ႇၵူဝ်းၵၢင်ႉလႆႈၵိုတ်းၶႃႈ။ ၵူဝ်းၵၢင်ႉၵေႃႈတေဢမ်ႇၵိုတ်း။ ၵမ်းၼႆႉ ၼင်ႇႁိုဝ်ၵူဝ်းၵၢင်ႉတေၵိုတ်းၼၼ်ႉ ၶႄႇၼၼ်ႉ မႃးသမ်ႉတေၵႂႃႇတေႃႇလွင်းတီႈမၢၼ်ႈ။ ပေႃးၶဝ်ၵိုတ်းတီႈၼႆႈ သူတေလႆႈပၼ်ၶဝ် သႅၼ်ဝီ ၵူတ်ႉၶၢႆၼႃႇ။ ၶႄႇၵေႃႈတေတေႃႇလွင်းမၼ်းၼႃႇ။ ႁဝ်းပဵၼ်တူဝ် ၵမ်းၼႆႉ ၵူဝ်းၵၢင်ႉၵေႃႈ ၵမ်ၶီႈလီဢႃႈ ၵမ်တူတ်းဢဝ်မႃး။ ပေႃးႁဝ်းမၢင်ႇလႆႈတီႈၵမ်း မိူဝ်ႈပိူၼ်ႈၶဵမ်ၸွႆႈႁဝ်းၼႆႉ ယၢပ်ႇဢဝ်ၼႆႉ ႁဝ်းယွမ်းထွႆလႃႈသဵဝ်ႈ ဢဝ်သႅၼ်ဝီ ဢဝ်ၵူတ်ႉၶၢႆဢႃႈ ႁဵတ်းၼႆၼၼ်ႉလႄႈ။ ၵမ်းလိုၼ်းသုတ်းမႃးၼႆႉ ပေႃးမၼ်းမီးႁႅင်းမႃး မၼ်းဝႃႈ ၵူတ်ႉၶၢႆသႅၼ်ဝီၶိုၼ်း ထွႆၶိုၼ်းလႄႈ မိူဝ်ႈလဵဝ် ၵူဝ်းၵၢင်ႉတိုၵ်ႉၸုၵ်းလႆႈဢွၵ်ႇ ပႆႇထွႆၼႃႇ။ ၵူၺ်းၵႃႈ မၼ်းလၢတ်ႈဝႃႈ ႁႂ်ႈထွႆ ပႆႇထွႆ ယွၼ်ႉဝႃႈ သိုၵ်းမၢၼ်ႈၼႆႉ ႁႅင်းမၼ်းပႆႇပေႃးတႄႉတႄႉ တႃႇတေဢဝ်လႆႈၶိုၼ်းၸိူင်ႉၼႆ တိုၵ်ႉၵိုတ်းၵႆဢေႃႈ။ ၵေႃႈလႆႈ ထႅင်ႈတၢင်းၼိုင်ႈၵေႃႈ PDF ၵေႃႈ တိုၵ်ႉမၢင်ႇတိၵ်းတိၵ်းၼႃႇ။ PDF ၼႆႉ မၼ်းမၢင်ႇႁႂ်ႈၵွႆၵၼ်ၵႂႃႇလၢႆၵိူင်ႇဢေႃႈၼႃႇ။ ႁဵတ်း PDF ၼင်ႇၵၼ် ၽိတ်းၵၼ် မိူၼ်ၸိူင်ႉၼင်ႇ ပူႇၼႃးၵႃးၼႆႉ ႁႅင်းယႂ်ႇဝႆႉၶႃႈ မိူၼ်တင်း ၵမ်းလိုၼ်းသုတ်းမႃး ပူႇၼႃးၵႃးၼႆႉ မၢၼ်ႈဝႃႈ မႂ်းၶႂ်ႈၵႃႉၶႂ်ႈၶၢႆၵေႃႈ တေပၼ်မႂ်း၊ မႂ်းၶႂ်ႈလႆႈၼႃႈတီႈဢုပ်ႉပိူင်ႇၵေႃႈ တေပၼ်မႂ်း။ ၽိူဝ်ႇပူႇၼႃးၵႃးၵႂႃႇၼႆႉ ၵမ်းလိုၼ်းသုတ်းမႃးၼႆႉ ပူႇၼႃးၵႃးၼႆႉ ဢမ်ႇႁဵတ်းသင်လႆႈ၊ မဵဝ်းၵၢၼ်ၵႃႉၶၢႆၵေႃႈ ဢမ်ႇၸၢင်ႈႁဵတ်း၊ တိတ်းတေႃႇၸုမ်းၼိုင်ႈလႄႈၸုမ်းၼိုင်ႈၵေႃႈ ဢမ်ႇလႆႈ။ ပူႇၼႃးၵႃးၼႆႉ သုမ်းငႅၼ်ႇမၢၼ်ႈၼႃႇ၊ မၢၼ်ႈမၼ်းၵေႃႈ ပဵၼ်မၢၼ်ႈၼႆႉၵေႃႈ ပူႇၼႃးၵႃးၼႆႉ ၵူၼ်းမီးပိင်ႇၺႃႇၵေႃႉၶႃႈၼႃႇ။ ၵမ်းလိုၼ်းသုတ်းမႃးၵႂႃႇၼႃႇ မၢၼ်ႈၼႃႇ ဝႃႈႁိုဝ်လႃႇၼႆ ပေႃးၶႂ်ႈလႆႈလွင်ႈၵတ်းယဵၼ်ၼႆ ယႃႇပေၸႂ်ႉလွၵ်းလၢႆးၵွင်ႈၵၢင်ႇ။ ၵမ်းၼႆႉ ပူႇၼၵႃးၵေႃႈ ထၢင်ႇဝႃႈ ႁဝ်းမီးႁႅင်းၵွင်ႈၵၢင်ႇတေႃႇလွင်းဢႃႈ၊ ပေႃးႁဝ်းႁဵတ်း ပေႃးႁဝ်းဢုပ်ႇၸွမ်းမၢၼ်ႈၼႆ ဢုပ်ႇၸွမ်းသိုၵ်းမၢၼ်ႈၼႆ လဵဝ်တေၸၢင်ႈမီးဢႃႇၼႃႇ။ ၵမ်းလိုၼ်းသုတ်းမႃးၼႆႉ ပူႇၼၵႃးၼႆႉ သိုၵ်းမၢၼ်ႈၼႆႉ မီးဝႆႉၵူႈၽၢႆႇ မၼ်းၸၢင်ႈၵႂႃႇတိတ်းတေႃႇၽႂ်ၶႃႈမူတ်းလႄႈၼႃႇ။ ပူႇၼၵႃးၼႆႉ ပဵၼ်ၸုမ်းဢၼ်ႁႅင်းယႂ်ႇၵေႃႉၶႃႈ မိူၼ်ၼင်ႇ ႁဝ်းၶႃႈယုမ်ႇယမ်တႅၵ်ႈမၼ်းၼႆႉ။ တႄႇဝႃႈ ပေႃးႁဝ်းၶႃႈမႃးတူၺ်းၼႆႉ ၸုမ်းဢၼ်ယူႇႁၢင်ႇၵႆၸွမ်းလႅၼ်လိၼ် မၢၼ်ႈၵေႃႈၸႂ်ႉၶိူင်ႈမိၼ်ၼႆႉ မၼ်းမၢင်ႇသွင်မဵဝ်းဢၼ်ႁႅင်းႁႅင်းၼၼ်ႉၼႃႇ။ တၢင်းၼိုင်ႈၼႆႉ ပေႃးသိုၵ်းမၢၼ်ႈၶဝ်ႈထိုင်လႆႈမိူဝ်ႈလႂ် ဢဝ်ၾႆးၽဝ်သႂ်ႇတိၵ်းတိၵ်း။ ပေႃးသိုၵ်းမၢၼ်ႈၶဝ်ႈထိုင်လႆႈၵေႃႈ ဢဝ်ၶိူင်ႈမိၼ်မၢင်ႇလႆႈတိၵ်း။ ပေႃးမၼ်းၶဝ်ႈၵႂႃႇထိုင်လႆႈ ဢဝ်ၾႆးၽဝ်ၼႃႇ။ ၾႆးၼႆႉၵေႃႈ ဝႆႉလိူဝ်ၵွင်ႈၶႃႈလူးၼေႃႈ။ မၢၼ်ႈၼႆႉ ၸႂ်ႉလွၵ်းလၢႆးၼႆႉ ပေႉမႃးၶႃႈၼႃႇ။ မၢၼ်ႈပေႉတႆးၵေႃႈ ႁဵတ်းၼင်ႇၼႆၶႃႈၼႃႇ။ ၵူႈပွၵ်ႈၼႆႉ တႆးႁဝ်းၶႃႈၼႆႉ ပီႈၼွင်ႉဝၢၼ်ႈၼွင်ၼႃးပႃႇ ပဵၼ်ၵူၼ်းႁဵတ်းၶဝ်ႈႁဵတ်းၼမ်ႉပၼ်သိုၵ်းတႆးႁဝ်းၶႃႈ ယူႇၸွမ်းႁူၺ်ႈၸွမ်းလွႆၼႆႉၶႃႈၼႆႉ လိုပ်ႈပႆ 3 ဝၼ်း 7 ဝၼ်းပၢႆႈၼႃႇ။ ပေႃးဢမ်ႇပၢႆႈၵေႃႈ ႁၼ်တီႈလႂ်ပေႃးတၢႆတီႈၼၼ်ႈ ယိုဝ်းတၢႆတီႈၼၼ်ႈၵေႃႈလႆႈပၢႆႈ။ ၵမ်းၼႆႉ ပေႃးပၢႆႈယဝ်ႉၼႆ မၢၵ်ႇၶဝ်ႈတဝ်ႈၼမ်ႉသူၼႆႉ ပၼ်ၶၢဝ်းယၢမ်း 3 ဝၼ်း 7 ဝၼ်း ႁႂ်ႈတေႃႉၵႂႃႇလႆႈၼႆ မိူဝ်ႈပၢၼ်ၼၼ်ႉ ၸႂ်ႉလေႃႉဝႆႉလူး မၼ်းတေႃႉၵႂႃႇတၼ်းလႆႈသဵင်ႈ။ ၾႆးၽဝ်ဢႃႈ ဢဝ်ၵူၼ်းဝၢၼ်ႈတႆးႁဝ်းၶႃႈၼႆႉ တုၵ်ႉၶၶၢၼ်ၸႂ်ၼႃႇ။ ၵႂႃႇယူႇၼႂ်းဝဵင်း ၵမ်းၼႆႉ ပီႈၼွင်ႉၼႂ်းဝဵင်းၶဝ် ပၢႆႈဝႃႈထႅင်ႈ တႆးၼွၵ်ႈ ၶူဝ်းၶွင်ၵႆႉလႄႇႁၢႆမႃးၵေႃႈ